တီႈၼႆႈသႂ်ႇ တီႈယဝ်ႉ တီႈယဝ်ႉၼႄႇ။ ယွၼ်ႉပိူဝ်ႈၵႅၼ်ႇၸဝ်ႈဝႆႉသေ လေႃးၵလေႃးၵီႇ ဢိင်မီးပိုင်ႈပုင် လေႃးၵုင်ႇၸွမ်း ၼင်ႇၵႂၢမ်းၸဝ်ႈငဝ်းသႂ်။ ၸႂ်လႄႈတူဝ်မွၼ်းသိူဝ်း မိူဝ်ႈလႂ်ၵေႃႈတိုၼ်ႇ ဢမ်ႇၶီႈၼုင်ႈ ၼႂ်းၶီႈၼုင်ႈ။ ၼႆႉၵေႃႈပဵၼ်လူၺ်ႈထမ်ႇမႁုင်ႇ မုၼ်ၵုင်ႇတြႃး ပႂ်ႉပႃးယူႇတႃႇသေႇ ဢဝ်ၸႂ်တိုဝ်းသုင်။ ၽုင်ၽိင်ႇလေႃးၵေႃးၵလေႃးၵီႇ မီးဝႆႉႁဵတ်းလွင်ႈလီၵေႃႈမၼ်းလီ ႁဵတ်းလွင်ႈလီၵေႃႈမၼ်းလီ တဵဝ်း တဵဝ်းၼႄႇ။ သြႃႇၸဝ်ႈၼႆႉ ၵိုင်ႇပေႃးၶဝ်ပဵၼ်ႁူဝ်ပဝ်ႈငဝ်ႈၵုၼ်းသင်ႇၶႃႇ တၵႃႇၵူႈဝၢၼ်ႈၵူႈမိူင်း ၵွမ်ႈၵိူင်းဝႆႉပူႇၸေႃႇ မိူၼ်ၼတ်ႉသႃႇၽီ။ လီယွင်ႈယေႃး လီယွင်ႈယေႃးၵေႃႈ သမ်ႉပေႃးဢမ်ႇမီးတီႈတေဝႆႈ ၼႂ်းတေဝႆႈ။ ၵူၺ်းၵႃႈ ၶႃႈၸဝ်ႈ ၶႂ်ႈၸႂ်တွင်းပၢၼ် ဢဝ်ၺၢၼ်ႇဝူၼ်ႉၸွမ်း ၵေႃႈႁူမ်ႈႁွမ်း သႂ်ႇၸႂ်ၵႃႈယိင်းၸၢႆး။ ဝၢႆးၼႆႉ ၵူဝ်သမ်ႉသူၸဝ်ႈပၢင်ႇၵႂႃႇ ႁဵတ်းတီႈၵိူဝ်းလီ ႁဝ်းၶႃႈၵူၼ်းထုင်ႉမိူင်း ၸဝ်ႈတွင်ႇၶျူၼ် ယိၼ်းမႃးယိၼ်းၶီ တႄႉဢေႃႈ တႄႉဢေႃႈၼႄႇ။ ယွၼ်ႉပိူဝ်ႈၵႅၼ်ႇၸဝ်ႈၶဝ် ပဵၼ်ၽူႈမၢႆသင်ႇၶႃႇ မႃႇၼႃႇယၵ ငဝ်ႈၸိုင်ႈမိူင်းမၢၼ်ႈ မျၢၼ်ႇမႃႇ ဢိင်ပိုင်ႈၵိူဝ်းလီ။ ၼႂ်းယေးပီႈယေးၶဝ် ၸဝ်ႈလႆႈလူင်း ႁပ်ႉၵၼ်လုမ်း ၼႂ်းၵၢၼ်လုမ်း။ ဝႆႉသေလုၵ်ႈၼွင်ႉသင်ႇၶႃႇ တၵႃႇပရိသတ်ႈၼႃႇ တူၺ်းၼႃႈၽႂ်ၵေႃႈ ပေႃးၵဝ်ႇငဝ်ႈဢွၼ်ႇ ထုမ်ႈထုမ်ႈ။ ၸုမ်ႈၸႃႉပဵၼ်တပႄးတပၢၼ်း ယႃႇဢၼ်လႄႈသင်ႇၶႃႇ တယႃႇၵႃႇ မွင်းပႂ်ႉတၢင်းလင် မွင်းပႂ်ႉတၢင်းလင်ၼၼ်ႉဢေႃႈ။ ယွၼ်ႉပိူဝ်ႈၵႅၼ်ႇၸဝ်ႈ ထၢမ်ႁပ်ႉၵၢၼ်ယၢပ်ႇၶိင်ႇ တွၼ်းပုၼ်ႈၽွၼ်းယႂ်ႇ ၽႂ်ၵေႃႈပေႃးၵႂၢင်ႈ။ သင်ဝႃႈပဵၼ်လႆႈႁိုဝ် ၶႂ်ႈပၼ်ၸဝ်ႈ ၸဝ်ႈ ၶွတ်ႇယၢၼ်ၵျွင်းၶႃႈၼေႃႈ ယၢၼ်ၵျွင်း။ ၸင်ႇဝႃႈ လူင်ပွင်ၸိုင်ႈၵေႃႈ ယေႃးမႅင်ႇသႅင်ယႃႈ ၽွႆးထူး ၽွႆးထူး ၸုမ်းၶူး ယႂ်ႇသေလႄႈ တၼ်းလွင်ႈ ၽွင်းမိူဝ်ႈၶဝ် တပွင်လႃႉယႃႉသေ ၽီလႄႈၵူၼ်း မူၼ်ႈသိူဝ်းၵၼ် ၽီလႄႈၵူၼ်း မူၼ်ႈသိူဝ်းၵၼ်။ ၸဝ်ႈၸၢင်ႈႁပ်ႉလႆႈ မႁႃႇၵၼ်ႇထႃႇ ဢေႇၵမႁႃႇၵၼ်ႇထႃႇ ဢေႇၵမႁႃႇသထမ်ႇမလူင် ၸုမ်းလၢႆးမႂ်ႇ သၢမ်ယိူင်းႁဵတ်းၼၼ်ႉ ပၼ်ယိၼ်းၸူး ယိၼ်းၸူး ၸဝ်ႈၶူးႁပ်ႉၶွင် ၶမ်းဢဝ်မႃး ဢဝ်မႃး။ ဢၼ်သမ်ႉလီဢွင်ႈတွၼ်ႈၼႃႇ သြႃႇၸဝ်ႈႁဝ်း လႆႈမိူဝ်းႁပ်ႉတူင်ႇ ၶမ်းဢဝ်ၸုမ်ႇထုၵ်ႇၶႃႈ။ ပႃးထႅင်ႈတၢင်း ပႂ်ႉတူႇၸုမ်ႇၶူး တွၵ်ႇတႃႇယႂ်ႇ ၽႂ်လႆႈငိၼ်းၵေႃႈ သိူဝ်းလိူဝ် ၽႂ်လႆႈငိၼ်းၵေႃႈ သိူဝ်းလိူဝ် တဵဝ်း တဵဝ်းၼႃႇ။ ၼႆႉၵေႃႈ ဢၼ်ပဵၼ်ၸၼ်ႉၸွမ်မိူင်းထႆး သၢႆၶၢႆငိုၼ်းၶိူဝ်းသိူဝ် ၸိူဝ်းၸႃႉပွၵ်ႈၼႃႈၵၢၼ်ၼႃႈငၢၼ်း ယိုၼ်ႈဢၢၼ်း မႅင်ႇပၼ်သူ ၼႆႉပၼ်သူ။ ၸင်ႇဝႃႈ ၸိုဝ်ႈၸဝ်ႈသြႃႇ သႂ်ႇၵႂႃႇထႅင်ႈပႃး တွၵ်ႇတႃႇဢွၼ်ႇ မိူၼ်ပိူၼ်ႈမီးၶူး။ ထူတႄႉ ထူတႄႉ မုၼ်ၸဝ်ႈတႆး လႆႈမႃးပႂ်ႉထူၸုမ်ႇၶူး တီႈၵႃႈလီ လီယွင်ႈယေႃးသမ်ႉပေႃးၵႂၢင်ႈ လီယွင်ႈယေႃးသမ်ႉပေႃးၵႂၢင်ႈ တဵဝ်းၼႃႇ။ ၸၢၼ်းၵႂၢမ်းၸပ်းလမ်းၶႆႈၶိုၼ်း သိုပ်ႇပိုၼ်းမိူဝ်ႈဝၼ်းလင် တွႆႇၼိုင်ႈတၼ်းထွႆ ပေႃးတေၼႄၵႂႃႇသေ ၵႂႃႇယိုတ်ႈယဝ်ႉ ၸဝ်ႈၶဝ်ၼိုင်ႈမွင်းသဵင်ႁႆႈတွႆႇ ၵူဝ်ၸဝ်ႈၵူၼ်းထဝ်ႈၶဝ်ၶႃႈ။ သင်ဝႃႈယၢမ်းလဵဝ် ၽႅဝ်ထိုင်ၶၢဝ်းယၢမ်း ၶိင်ႇပိုတ်းဝၢင်း သွင်ထၢတ်ႈၽၢႆႇတႂ်ႈၼႂ်းတူဝ် ပွၼ်ႈၵႂႃႇ ၵိုတ်းတႄႉယဝ်ႉၼႆၵေႃႈ ပိူင်ပႆႇဝႃႈ မိူဝ်းၼႃႈမႃး ၵွႆႈၶိုၼ်းႁူပ်ႉၵၼ်ထႅင်ႈလူးၵွၼ်ႇ။ ၵႂၢမ်းမႃးယွႆႈတႄႉၼိုင်ႈလီ ၽႃႇၶျႃႇယွၼ်း။ ဢမ်ႇႁၼ် ဝၼ်းတၢႆဢမ်ႇႁူႉ ၵူင်ႇငူင်ႇၵႃႈငႃႈ ပႃႈၽိုၼ်ၶဝ်ၽၵ်းတူ ၵူင်ႇငူင်ႇၵႃႈငၢင်ႈ ယုၵ်ႉၽိူင်ႈတၢင်ႇၼိူဝ်ၵၢင်ႉၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃးတြႃးသင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် မၢၵ်ႇႁူဝ်ၸႂ် တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်လုၵ်ႈလၢင်းလုၵ်ႈလၢၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ႁႂ်ႈလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇသႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ဢေႃႈ။ ပေႃးႁဝ်းၶႃႈ ႁူပ်ႉထူပ်းထိုၵ်ႇၺႃးၵၼ် ၺႃးဝၼ်းတၼင်းၼူၺ်ႇ ဝၼ်းတိတ်ႉ ပေႃးဢမ်ႇၸႂ်ႈဝၼ်းသိၼ်ဝၼ်းၽြႃးၼႆၵေႃႈ တၵ်းတေလႆႈႁူပ်ႉထူပ်းၺႃး ထွမ်ႇယိၼ်းၸၢတ်ႈသႅင်တႆး ဢဝ်ၸၢတ်ႈသႅင်တႆး ၽိင်ႈထုင်းပၢႆးမွၼ်း တၢင်းႁၢင်ႈလီၶိူဝ်းတႆး ပျႃးၼႄပၼ်ၵၼ် ထွမ်ႇယိၼ်းၸွမ်းၵၼ် လူတူၺ်းၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ဢေႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ ယွၼ်းၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈ တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇယိၼ်းဢဝ် တီႈယႃႇတိၵ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ ဝၼ်းမိူဝ်ႈၼႆႉ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 9 ၼႂ်းလိူၼ်ႁူၺ်ႇတီႈ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃးၶႃႈဢေႃႈ။ ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 4 မႂ်ႇ ၶိုၼ်ႈ 11 ၶမ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ဝၼ်းတီႈပဵၼ်မင်ႇၵလႃႇတႃႇ တီႈတေတႄႇၸႃႉ လူင်းမိုဝ်းႁဵတ်းႁႅၵ်ႈ ပဵၼ်ဝၼ်းဢွၼ်တၢင်းသုတ်းၶႃႈ။ ဝၼ်းမိူဝ်ႈၼႆႉ ထုၼ်းတၢင်းမိူင်းတႆးလႄႈမိူင်းထႆး ၸိူဝ်းၸႃႉတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဝၼ်းမိူဝ်ႈၼႆႉ ၽႂ်ၸပ်းတဵၼ်းတႆႈ ၶႅၼ်းတေႃႈႁႂ်ႈလႆႈဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ပီႈၼွင်ႉႁဝ်းၶႃႈ။ ဝၼ်းမိူဝ်ႈၼႆႉ ဢမ်ႇဝႃႈမိူင်းတႆးလႄႈမိူင်းထႆးၵေႃႈယဝ်ႉ ပေႃးပဵၼ်လိူၼ် 4 ဢူဝ်ႈ ပဵၼ်လိူၼ်ၵူပ်ႉ ပဵၼ်လိူၼ်မႁႃႇမင်ႇၵလႃႇတႃႇ ပီႈၼွင်ႉတႆး တေလႆႈၵေႃႇတင်ႈပုၵ်းတင်ႈ ႁဵတ်းႁႅၵ်ႈ တၢင်းလီတၢင်းမျၢတ်ႈ တႃႇဝုၼ်ႇပုၼ်ႈၽွၼ်း ပိတ်ႉၸုပၼ်ႇ ဢၼႃႇၵၢတ်ႈမိူဝ်းၼႃႈ ၼင်ႇႁိုဝ်ႁဝ်းၶႃႈ တေလီသေဢွၼ်တၢင်းသေၵဝ်ႇ ၶိုၼ်ႈယႂ်ႇမၢၵ်ႈမီးယဝ်ႉ ဢမ်ႇၶိုၼ်ႈမႃးတူၵ်းတၢင်းယၢပ်ႇၵိၼ်းယုပ်ႈယွမ်း ပုၼ်ႈၽွၼ်းပီႈၼွင်ႉတႆး လႄႉၵၼ်တႄႇတင်ႈၵေႃႇတင်ႈပုၵ်းတင်ႈ ၺႃးၼႂ်းၽွင်းယၢမ်းလိူၼ် 4 လိူၼ်ၵူပ်ႉလူး ပဵၼ်လိူၼ်မႁႃႇမင်ႇၵလႃႇတႃႇ ပီႈၼွင်ႉတႆး ပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တႄႇၼႃႈႁိူၼ်းတႃယေး ၵေႃႇတင်ႈပုၵ်းတင်ႈ ၶႂၢၵ်ႈတင်ႈ မၢၵ်ႈမီးၸီးပွႆးယေး ၽူဝ်မေးပိူၼ်ႈ လႄႉၵၼ်ႁဵတ်းႁႅၵ်ႈ ၺႃးၼႂ်းလိူၼ် 4 ၵၼ်တင်းၼမ် ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း လိူၼ် 4 မႂ်ႇၶိုၼ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ။ ပၢႆဢမ်ႇပေႃး လိူၼ် 4 တေၵႂႃႇမူၼ်း မႂ်ႇၶိုၼ်ႈ 15 ၶမ်ႈ ႁူပ်ႉထူပ်းၺႃး ဝၼ်းၵျႃႇသပတေး ဝၼ်းၽတ်း တီႈ 13 လိူၼ် 4 မႂ်ႇၶိုၼ်ႈ 15 ၶမ်ႈ ဝၼ်းၼၼ်ႉ တႃဝုၼ်ပုၼ်ႈၽွၼ်း မွင်ႇၵၢၼ်မွင်ႇၵျွင်း ပိူၼ်ႈတေတင်ႈထီးၵွင်းမူး ပိူၼ်ႈတေၶိုၼ်ႈၵူမ်ႈၵွမ်ႈၼွမ်းဝႆႈ တေႃႇၸေႇတီႇထၢၼ်ႈမႅၼ်ႈၵွင်းမူး တေယွၼ်းၵၼ်တေႃႇ ၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ၽွင်ၽႅတ်ႈ တေႃႇၸေႇတီႇၵွင်းမူးထၢၼ်ႈမႅၼ်ႈၵၼ် ၼႂ်းလိူၼ် 4 မူၼ်း။ ပွႆးလိူၼ် 4 မူၼ်း မိူင်းၵိုင်ၵေႃႈ တေမီးဝၼ်းၵျႃႇသပတေး ဝၼ်းၽတ်း တီႈ 13 ပေႃးလိူၼ် 4 မူၼ်း ၵူႈပီပီ ပီႈၼွင်ႉႁဝ်းၶႃႈၼေႃႈ။ ပၢႆဢမ်ႇပေႃး ၸိူဝ်းၸႃႉမီးတၢင်းသတ်ႉထႃႇ ၸေႇတၼႃႇ ၸိူမ်ႈၽိူၵ်ႇၸိုၼ်ႈၶၢဝ်သႂ် ဝၼ်းလႂ်မိူဝ်ႈလႂ်ပီလႂ်သေတႃႉၼႆၵေႃႈ ပိူၼ်ႈလႄႇၵၼ်ၽိတ်ႈပၢင်းပူႇၸေႃႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ မႃးၵူဝ်းၵႆႇတႆႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီမၢၵ်ႈမီး ပၢၼ်ပဵၼ်ၵူၼ်း ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ။ တႃႇႁဝ်းတေႁဵတ်းမႃးႁႃလႆႈ ၵူမ်ႈၵွမ်ႈၼွမ်းဝႆႈ ၽႆးၸပ်းတဵၼ်းတႆႈ သုတ်းတွင်းတိူမ် တိမ်ႇၽိတ်ႈပိူင်ႁိူင်းၵိူင်း မၢႆမီႈဝၢၼ်ႈမိူင်း တိမ်ႇႁိူင်းၵိူင်း ၼႂ်းၶွပ်ႇပိၼ်ႇၸသီႇလႁႃႈပႃး တၢင်းၵျူဝ်းၸႃးပီႈၼွင်ႉတႆး ၼင်ႇႁိုဝ်ၵႃႇယတေမူတ်းသႂ် မၼေႃးၵၢမ်ႇတေမူတ်းသႂ် ၸႂ်တေၸႅတ်ႈၸၢင်ႇ တၢင်းလႅင်းပၢင်ႇ သႅင်ၽႆးတဵၼ်းၼၢင်းၽိူၵ်ႇဢၢင်ႇၶၢဝ် ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ ၶိုင်ပွင်ၵျုၵ်ႉမုၼ်း ပေႃးၵႃႇထႃႇသၢင်ႈၸႂ်ပၼ်ယဝ်ႉ ပူႇၸေႃႇမႃးၵူဝ်းၵႆႇတႆႈ ၵူမ်ႈၵွမ်ႈၼွမ်းဝႆႈ လႆႈၽႆးၸပ်းတဵၼ်းတႆႈ ၺႃးလိူၼ် 4 မူၼ်း ၼိုင်ႈပီၼိုင်ႈပွၵ်ႈ ပဵၼ်ပုၼ်ႈၽွၼ်းလီ တေႃႇၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ၽူႈလႂ် ၸဝ်ႈလႂ် ပႃးလႂ် ယိင်းလႂ် ၸၢႆးလႂ် ၼႃႈၵၢၼ်လႂ် ၼႃႈႁိူၼ်းလႂ် တၢင်းမၢၵ်ႈမီးလႂ် ယူႇၼႂ်းလူၵ်ႈလေႃးၵီႇယ ယူႇၼႂ်းလူၵ်ႈလေႃးၵုတ်ႉတရႃႉၵေႃႈယဝ်ႉ ပဵၼ်ပုၼ်ႈၽွၼ်းလီၼႃႇ တႃႇတီႈတေလႆႈၵူဝ်းၵႆႇတႆႈ ၺႃးလိူၼ် 4 မူၼ်း ယႃႇပေလႆႈၵၢတ်ႇလႆႈၵျႃႉ ၵျႃႇသပတေး ဝၼ်းၽတ်း တီႈ 13 ၵူဝ်းၵႆႇၽႆးၸပ်းတဵၼ်းတႆႈ ၵၢင်ၼႂ်လႆႈ ၵၢင်ၶမ်ႈလီ ဝူင်ႈတေမႃးၼႆယဝ်ႉၼေႃႈ။ မိူဝ်ႈၼႆႉ တၢင်းတိမ်ႇလီဢေႃႈ တူၵ်းယူႇတီႈၶုမ်တီႈလုမ်သဝ် ဢမ်ႇလီတေၸႃႉၶုတ်းၶုမ်သဝ် လုမ်သဝ် ၼမ်ႉမေႃႇ ၼမ်ႉႁွင်ႈ ၼမ်ႉၼွင် တွၵ်ႇၼမ်ႉဢဝေႇၸီႇ လွင်ႈၼႆႉလီငိူင်ႉဝႄႈၶႃႈ။ လွင်ႈၶုတ်းၼမ်ႉမေႃႇ တွၵ်ႇၼမ်ႉဢဝေႇၸီႇ ၶိူဝ်းတႆးႁဝ်း ပိူၼ်ႈလႄႇၵၼ်လိူၼ် 6 လႄႈလိူၼ် 7 ၶႃႈၼႃႈ။ ၼမ်ႉမၼ်းတေၸႂ်ႉလႆႈတင်းပီ ၸႂ်ႉလႆႈပၢၼ်ႁဝ်းမဝ်ႇၵႃး ၸႂ်ႉႁွတ်ႈၽႅဝ်ပႃးပၢၼ်လုၵ်ႈပၢၼ်လၢၼ်ၵေႃႈ ၼမ်ႉမေႃႇၼၼ်ႉၵေႃႈ ဢမ်ႇႁိူတ်ႇဢမ်ႇႁႅင်ႈ။ ပိူၼ်ႈလႄႇၵၼ်တေၸႃႉ ၶုတ်းၼမ်ႉမေႃႇ တွၵ်ႇၼမ်ႉဢဝေႇၸီႇ ၼႂ်းလိူၼ် 6 လိူၼ် 7 ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ မိူဝ်ႈလဵဝ် တႃၼမ်ႉမၼ်းတိုၵ်ႉတိုၼ်ႈယူႇ မၼ်းပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ဢမ်ႇလီႁဵတ်းၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇတၢင်းတူၵ်း ၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈဢေႃႈ။ မၼ်းမူၺ်ႉလွင်ႈမၢဝ်ႇသၢဝ်ၶႃႈ။ ဢမ်ႇလီတေၸႃႉမၼ်ႈၵႅၼ်ႇၵၼ် တေၸႃႉတေၼႃႈႁိူၼ်း မိူဝ်ႈၼႆႉ မၼ်းပဵၼ်ပုၼ်ႈၽွၼ်းလီ မၼ်းမူၺ်ႉၶႃႈ။ မွင်ၵေႃႉမၼ်ႈၵႅၼ်ႇၵၼ် ၶိၼ်းၵၼ်ဝႆႉ ပေႃးတေၶဝ်ႈဝႃႇ ႁဝ်းတေမႃးသွင်ႇမင်ႇၵလႃႇၸွမ်းသူၼႃႈ ဝၢႆးဢွၵ်ႇဝႃႇၼႃႈ ႁဵတ်းၵႂႃႇႁဵတ်းမႃး ၸၢႆးတၢႆပႅတ်ႈယိင်း ယိင်းတၢႆပႅတ်ႈၸၢႆး ႁဵတ်းၵႂႃႇႁဵတ်းမႃး ပႃးၵၼ်လႆႈပၢႆႈပႅတ်ႈၵၼ် ၽၢတ်ႇၵၼ်ယၢၼ်ၵၼ်ပႅတ်ႈ လႆႈလူႉလႆႈသုမ်းပႅတ်ႈ ဢမ်ႇတၼ်းလႆႈပဵၼ်ၼႃႈႁိူၼ်းတႃယေး ဢမ်ႇတၼ်းလႆႈပဵၼ်ၽူဝ်ပဵၼ်မေးတေႃႇၵၼ် မူၺ်ႉမၢဝ်ႇသၢဝ် ပိူၼ်ႈထိုင်လႄႇၵၼ် ပီႈၼွင်ႉႁဝ်းၶႃႈ။ ဢမ်ႇၸႂ်ႈၶေႃႈႁၢမ်ႈသီ ၽႂ်လႂ်ငိူင်ႉဝႄႈလႆႈ ၽႂ်လႂ်လိူၵ်ႈလႆႈ မၼ်းတေပဵၼ်ပုၼ်ႈၽွၼ်းလီ မိူၼ်ၼင်ႇ ပိၼ်ႇၸသီႇလႁႃႈပႃးၵေႃႈယဝ်ႉ ဢုပေႃးသထသီႇလပႅတ်ႇပႃးၵေႃႈယဝ်ႉ သိၼ် 10 သဵၼ်ႈၵေႃႈယဝ်ႉ သိၼ်တင်း 227 ၶွင်ၸဝ်ႈသင်ႇၶႃႇရႁၢၼ်းၵေႃႈယဝ်ႉ ၵမ်းလိုၼ်းမၼ်း ပိူၼ်ႈတေလူင်းဝႃႈ ဝေႇရမၼီႇ ၽႂ်လႂ်မေႃငိူင်ႉ ၽႂ်လႂ်မေႃဝႄႈ ပႃႇၼႃႇတိပႃႇတႃႇ ဢတိၼ်ႇၼႃႇတႃႇၼႃႇ ၵႃႇမေႇသု မိတ်ႉသႃႇမုသႃႇဝႃႇတ သုရႃႇမေႇရယ ဝေႇရမၼီႇ ၽႂ်လႂ်မေႃငိူင်ႉ ၽႂ်လႂ်မေႃဝႄႈ ၵႄႈၵၢင်လေႃးၵ တၢင်းတုၵ်ႉၶႁဝ်းတေဢေႇ တၢင်းတုၵ်ႉၶႁဝ်းမၼ်းတေဢမ်ႇၼမ် တၢင်းၵျူဝ်းၸႃးႁဝ်းၼႄႇ တၢင်းသုၶၶျၢမ်းသႃႇႁဝ်း တၢင်းၵျၢင်ႉၵမ်ၼပ်ႉယမ်ႁဝ်း မၼ်းတေပၼ်တၢင်းႁိူင်းပိူင်းသႂ်ၶိုၼ်ႈယႂ်ႇ တူဝ်ႈတွၼ်းႁဝ်း ၽႂ်လႂ်ငိူင်ႉဝႄႈလႆႈ ဢမ်ႇပိူင်ႈၼႂ်း ပိၼ်ႇၸသီႇလႁႃႈပႃးၼၼ်ႉယဝ်ႉ ပီႈၼွင်ႉႁဝ်းၶႃႈ။ လွင်ႈဝၼ်းမူၺ်ႉၵေႃႈ မိူၼ်ၼင်ႇၵၼ်။ ပေႃးႁဝ်းဢဵၼ်ဢၢၼ်းတီႈတေဝႃႈ ပၢၼ်ၵူၼ်းၵဝ်ၵူဝ်လႆႈပဵၼ်ႁၢင်ႉပဵၼ်မၢႆးၵဝ်တႄႉ ၵဝ်ၵူဝ်လႆႈၽူဝ်တီႈဢမ်ႇလီ တေမၼ်းပေႉၵိၼ်ၵဝ် ၵဝ်ၵူဝ်လႆႈမေးဢမ်ႇလီ ၶဝ်ႈပၢင်တေႃႇပၢင်လွင်း ၵိၼ်သုရႃႇပီႇယႃႇၼမ်ႉမဝ်း ၶိတ်းၵူၼ်ႈၶိတ်းႁဝ်ႇၼႄပိူၼ်ႈလၢႆ ၸႃႉၸိူဝ်းၼႆႉ ၵူၼ်းၸၢႆးၼႆႉ ၼၢင်းယိင်းပိူၼ်ႈၵေႃႈဢမ်ႇႁဵတ်း ပိူၼ်ႈၵေႃႈငိူင်ႉဝႄႈၵၼ် ဝၼ်းမူၺ်ႉမၢဝ်ႇသၢဝ် ဢမ်ႇၸႂ်ႈၶေႃႈႁၢမ်ႈသီ။ ၵူၺ်းၼႃႇ မွင်ၵေႃႉၵေႃႈ မိူၼ်ၼင်ႇဝႃႈ ဢမ်ႇမီးပိင်ႇၺႃႇပၢႆးႁူႉပၢႆးမေႃ ဢမ်ႇမေႃလိၵ်ႈမေႃလၢႆး ဢမ်ႇမီးတၢင်းၵျၢင်ႉတၢင်းၵမ် ဢမ်ႇမီးတီႈၼပ်ႉယမ် ဢမ်ႇမီးတဵဝ်းတိူင်ႇပၢင်ႇ ဢမ်ႇမီးသြႃႇသမႃး ပေႃႈမႄႈလူႉႁၢႆတၢႆပႅတ်ႈ လႃႈလီႈႁဵတ်းၵႂႃႇ ၵိုင်ႉၵၢင်ႉၵလိူတ်ႈၵလၢတ်ႈ ပၢၼ်ပဵၼ်ၵူၼ်းတႄႇၼႃႈႁိူၼ်းၼႆႉ ဢမ်ႇလႆႈႁဵတ်းပွၵ်ႈၶႃႈ ဢမ်ႇၶိုၼ်ႈယႂ်ႇ။ ၵႂႃႇတႄႇၼႃႈႁိူၼ်းထႅင်ႈ ဢဝ်မေးၵေႃႉၼႆႉ ပဵၼ်ဝႃႈပဵၼ်ၶီႈလဝ်ႈၶီႈယႃႈ လႆႈၽူဝ်ထႅင်ႈၵေႃႉၼႆႉ ပဵၼ်ဝႃႈဢမ်ႇဢဝ်တဝ်ႈဢဝ်ထၢၼ်ႈ လႄႇၵၢင်ၶမ်ႈၵၢင်ၶိုၼ်း ဢမ်ႇႁၵ်ႉလုၵ်ႈႁၵ်ႉမေး ၼၼ်ႉလူး မၼ်းပဵၼ်ၼင်ႇၼႆၶႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉပိူၼ်ႈမီးပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇၵေႃႈယဝ်ႉ ဢလၢင်းၵုသူဝ်ႇၵဝ်ႇပိူၼ်ႈၼမ်တႄႉ ပိူၼ်ႈၵေႃႈႁူႉဝႃႈ ဢူဝ်ႈ လိူၼ်ၵိၵ်ႈပိူၼ်ႈလီႁဵတ်းလူးၼေႃႈ၊ ဢူဝ်ႈ လိူၼ်ၵူပ်ႉၼႆႉ ပိူၼ်ႈတေႁဵတ်းဝၼ်းလႂ်လီၼေႃႈ၊ ပိူၼ်ႈသိၵ်ႈၵူႈၸဵၼ်ႇၸႃႇ ၼပ်ႉတွၵ်ႇတွင်ႈထၢမ်ထိုင် ၽူႈမေႃၼပ်ႉတွၵ်ႇ ၽူႈပွင်ႇၸႅင်ႈလႅင်း လွင်ႈလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် ပိူၼ်ႈၸင်ႇၵွႆႈတေၸႃႉႁဵတ်းႁႅၵ်ႈ ႁဵတ်းႁႂ်ႈပိူၼ်ႈၵေႃႇတင်ႈပုၵ်းတင်ႈၼႃႈႁိူၼ်း လႆႈၽူဝ်တီႈလီ မေးတီႈလီ ၼႃႈႁိူၼ်းတီႈလီ လုၵ်ႈလၢင်းတီႈလီ မီးပေႃႈမႄႈတီႈလီသေလႄႈ ပၢၼ်ပဵၼ်ၵူၼ်းၼႆႉ ၸွင်ႇႁၼ်ၶႃႈ လုၵ်ႈတဵမ်ဝၢၼ်ႈ လၢၼ်တဵမ်မိူင်း တၢင်းႁိူင်းပိူင်းသႂ် မဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၢၵ်ႇႁူဝ်ၸႂ် ၽူႈပဵၼ်ၽူႈယႂ်ႇၵူၼ်းလူင် ပဵၼ်ၸွင်ႈၽိူၵ်ႇထီးငမ်း မုင်းငမ်းပၼ် လုၵ်ႈလၢင်းလုၵ်ႈလၢၼ် လုၵ်ႈလၢၼ်ၵူမ်ႈၵွမ်ႈၼွမ်းဝႆႈ မႃးႁႃမိူဝ်ႈလႂ်ၵေႃႈ လုၵ်ႈလၢင်းလုၵ်ႈလၢၼ် မေႃမေးၵၼ်ၶႃႈ။ ဢမ်ႇႁိမ်ဢဝ်ဢုၵ်ႉၸႃႇပိၵ်ႉၸေး ဢမ်ႇၵူတ်ႉၽူဝ်ၵူတ်ႉမေးတေႃႇၵၼ် ၼၼ်ႉယဝ်ႉၼေႃႈ။ ပၼ်ႁႅင်းၸႂ်ၶႃႈ။ ဢၼ်ၼႆႉ ဢမ်ႇလႆႈဝႃႈႁင်းၽႂ် ပဵၼ်ထႅင်ႈသဵၼ်ႈတၢင်းၼိုင်ႈ တႃႇပီႈၼွင်ႉတႆး တေသိုပ်ႇပႆၸွမ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ။ မိူဝ်ႈၼႆႉ မူၺ်ႉမၢဝ်ႇသၢဝ်ၼေႃႈ။ ပၢႆပေႃးမိူဝ်ႈၼႆႉ ပဵၼ်ဝၼ်းၽီၵိၼ်ၽီ ဢမ်ႇလီမီးပွႆးမႃႇသႃႇ ပၢင်သွမ်းၽင်ၽီၽဝ်ၽီ။ ၽႂ်လႂ်ပူၼ်ႉမႃႇသႃႇၺႃး ဝၼ်းၽီၵိၼ်ၽီ ၽင်ၵေႃႈယဝ်ႉ ၽဝ်ၵေႃႈယဝ်ႉ ၵေႃႈပွင်ႇဝႃႈ ဝိၺိၺ်ႇၽီတၢႆၼၼ်ႉ ပဵၼ်ၽူဝ်ပဵၼ်မေးၼႆႉ ပဵၼ်ၺႃႇတိၵႃႇၼႆႉ ၸႃႉၸိူဝ်းၼႆႉ။ လူဝ်ႇ မၼ်းတၢႆၵႂႃႇယဝ်ႉ မၼ်းပေႃးဢမ်ႇမႃးပၼ်ၽၼ်ႁၼ် မၼ်းပေႃးဢမ်ႇမႃးမွၵ်ႇမႃးလၢတ်ႈႁႅင်းႁေမဵဝ်း ၼၼ်ႉၼေႃႈ ၽီဢဝ်ၵႂႃႇၵိၼ်ပႅတ်ႈယဝ်ႉ။ တေၵႂႃႇၵိူတ်ႇမႂ်ႇၵေႃႈ ၵႂႃႇဢမ်ႇလႆႈ၊ တေမႃးႁပ်ႉဢဝ်ၵုသူဝ်ႇ ၽူႈယူႇပႃႈလင်ၼႂ်းမိူင်းၵူၼ်း လူႇၵၢပ်ႈဢပၼ်ႇၵေႃႈဢမ်ႇလႆႈ။ ၼၼ်ႉထိုင်ၵႂႃႇၺႃးဝၼ်းၽီၵိၼ်ၽီ ၽီဢဝ်ၵႂႃႇၵိၼ်ပႅတ်ႈယဝ်ႉ ဢဝ်ၵႂႃႇသိူင်ႇသိမ်းပႅတ်ႈယဝ်ႉၼေႃႈ။ ပိူၼ်ႈထိုင်ဢမ်ႇလႄႇၵၼ် ပီႈၼွင်ႉႁဝ်းၶႃႈၼေႃႈ။ ၸႃႉၸိူဝ်းၼႆႉ ဝၼ်းမိူဝ်ႈၼႆႉ လီငိူင်ႉဝႄႈ။ ၵူၺ်းၼႃႇဝႃႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉႁဵတ်းႁႅၵ်ႈႁူပ်ႉထူပ်းမိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၼႃႇ။ တေၸႃႉၵႃႉၶၢႆၶူဝ်းၵုၼ်ႇၵေႃႈလႆႈလီ တၢင်းႁိူင်းပိူင်းသႂ် ၽႃႉတီႈသႅင်ၶိတ်ႉ တူၵ်းသႂ်ႇၼင်ႇၽၢတ်ႇ သီႇသီႇၼႃႈမိူင်း ပၢႆပေႃးလႆႈတႆႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် မိူဝ်ႈၼႆႉထႅင်ႈ သမ်ႉၶႅမ်ႉလီၼႃႇ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၵွပ်ႈပိူဝ်ႈဝႃႈ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးယၢၼ်ႇသူႇ ၽေးၶဵၼ်ယႃႈတဝ်ႈၵဝ်ႇ တေႃႇတၢင်းတေၸႃႉ ႁဵတ်းႁႅၵ်ႈၶွင်ႁဝ်းထႅင်ႈ။ ၶိင်ႇၼႃႇလီႇၵွင်မွင်း ယၢမ်းမျၢတ်ႈၶိတ်ႉ တူၵ်းသႂ်ႇၼင်ႇၽၢတ်ႇႁူၵ်း ႁူၵ်းပၼ်ၶိုၼ်ႈ ၸိုဝ်ႈဝႃႈ တေဝီႇယၢမ်း ယၢမ်းပဵၼ်မင်ႇၵလႃႇ တႃႇၶဝ်ႈႁူပ်ႉထူပ်း ၽူႈယႂ်ႇၵူၼ်းလူင် ယွၼ်းတၢင်းၸွႆႈထႅမ် မဵတ်ႉတႃႇဢီးလူ ပၢင်းဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း မိူၼ်ၼင်ႇသိူဝ်မဵတ်ႉတႃႇတေႃႇဝူဝ်း မိူၼ်ၼင်ႇမႅဝ်းမဵတ်ႉတႃႇတေႃႇၼူ ဢမ်ႇတီႉဢမ်ႇၺွပ်း ဢမ်ႇႁႅမ်ဢမ်ႇငႅၼ်းၵိၼ် မဵတ်ႉတႃႇ ႁႂ်ႈမီးဢသၢၵ်ႈသႂ်ႇၸႂ်ၵႂႃႇၼႃႈ ပၢႆပေႃးႁႂ်ႈလႆႈၵိၼ်လႆႈယမ်ႉ လႆႈၵိၼ်ၼမ်ႉၼူမ်းထႅင်ႈ။ ၵူၼ်းႁဝ်းလႆႈၼပ်ႉယမ်ၵူဝ်းၵႂၢႆႇ ဢၢင်ႈပုၵ်ႉၵႃႇထႃႇဢၼ်ၼႆႉၵေႃႈ တေပဵၼ်ပုၼ်ႈၽွၼ်းလီ တႃႇတူဝ်ႁဝ်း။ ၵၢမ်ႇၸတႃႇဝႃႇသၼႃႇႁဝ်း ၵုသူဝ်ႇႁဝ်း ဢလၢင်းႁဝ်းမၼ်းဢေႇ ႁဝ်းယွၼ်းတၢင်းၸွႆႈထႅမ်တေႃႇပိူၼ်ႈ ပိူၼ်ႈမဵတ်ႉတႃႇဢီးလူတေႃႇႁဝ်း ပၼ်ၼႃႈၵၢၼ် ပၼ်ငိုၼ်း ပၼ်ၶမ်း ပၼ်ဢုၵ်ႉၸႃႇပိၵ်ႉၸေး ပၼ်ၽူဝ်မေးမီးဢလၢင်း တႃႇတီႈတေႁဵတ်းဢၢင်ႈသၢင်ႈပွင် ၼႂ်းပၢၼ်ၵူၼ်း ပိူၼ်ႈၵေႃႈမဵတ်ႉတႃႇဢီးလူႁဝ်း။ တေၸႃႉၵူဝ်းၵႂၢႆႇ တေၸႃႉၵူဝ်းၵႂၢႆႇ လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း တေၸႃႉပၢင်းဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် တႃႇသီႇသူပ်းမိူဝ်ႈၼႆႉ ၶႅမ်ႉလီၼႃႇ။ သူပ်းမေႃဢႃႇ ၼႃႈမေႃယုမ်ႉ ၼမ်ႉဢုပ်ႇၵႂၢမ်းတၢင်းလၢတ်ႈ ၽႂ်လႆႈထွမ်ႇလႆႈယိၼ်းၵေႃႈ ပဵၼ်ပုၼ်ႈၽွၼ်းလီ။ ႁႂ်ႈၸႂ်ႉႁူဝ်မႄႈမိုဝ်းၽၢႆႇၶႂႃ ၸႂ်ႉမိုဝ်းၽၢႆႇၶႂႃၼေႃႈ။ ႁူဝ်မႄႈမိုဝ်းၽၢႆႇၶႂႃ ၼိဝ်ႉၸီႉၽၢႆႇၶႂႃ ၼိဝ်ႉၵၢင်ၽၢႆႇၶႂႃ တႃႇသီႇသူပ်း ၸဵတ်းသီႇသူပ်း ၽၢႆႇသၢႆႉမႃးႁႃၽၢႆႇၶႂႃ သၢမ်ပၢတ်ႈ၊ ၼိုင်ႈၼိဝ်ႉၵေႃႈသၢမ်ပၢတ်ႈ၊ ႁူဝ်မႄႈမိုဝ်းသၢမ်ပၢတ်ႈ၊ ၼိဝ်ႉၸီႉသၢမ်ပၢတ်ႈ၊ ၼိဝ်ႉၵၢင်သၢမ်ပၢတ်ႈ။ ၼမ်ႉဢုပ်ႇၵႂၢမ်းတၢင်းလၢတ်ႈၶွင်ႁဝ်း ႁူဝ်မႄႈမိုဝ်း ၽူႈယႂ်ႇၵူၼ်းလူင် ပိူၼ်ႈမီးၼမ်သေႁဝ်း ပိင်ႇၺႃႇၺၢၼ်ႇလီသေႁဝ်း ၽူႈယႂ်ႇၵူၼ်းလူင်သေႁဝ်း ပိူၼ်ႈတေမဵတ်ႉတႃႇတေႃႇႁဝ်း။ ႁဝ်းၸႂ်ႉၼိဝ်ႉၸီႉၵေႃႈ ပွင်ႇဝႃႈ ႁဝ်းပဵၼ်ၸုပ်ႈသႅၼ်းလဵဝ်ၵၼ်ၼႄႇ ယူႇၼႂ်းၼႃႈၵၢၼ်လဵဝ်ၵၼ်ၼႄႇ ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ တၢင်းပဵၼ်ယူႇ ၽဵင်ႇပဵင်းၵၼ်ၼႄႇ မၼ်းၵေႃႈတေမဵတ်ႉတႃႇတေႃႇၵၼ်။ ပေႃးႁဝ်းၸႂ်ႉၼိဝ်ႉၵၢင်ၵေႃႈ ပွင်ႇဝႃႈ ၵေႃႉတီႈမီးဢယွႆႇဢေႇသေႁဝ်းၼႄႇ ပဵၼ်လုၵ်ႈဢွၼ်ႇၼႄႇ တၢင်းပဵၼ်ယူႇၶဝ်မီးဢေႇသေႁဝ်းၼႄႇ ဢမ်ႇၼမ်တွၼ်းတၢၼ်ႇႁဝ်းၼႄႇ ၸႃႉၸိူဝ်းၼႆႉ ပိူၼ်ႈၵေႃႈတေၸူမ်းၸူမ်းသိူဝ်းသိူဝ်း ၼပ်ႉယမ်တေႃႇႁဝ်းလႄႈ ႁဝ်းၵႃႉၶၢႆၶူဝ်းၵုၼ်ႇ ပိူၼ်ႈၵေႃႈတေၸူမ်းသိူဝ်း တႃႇတီႈတေလႆႈသိုဝ်ႉၶူဝ်းၵုၼ်ႇၶွင်ႁဝ်း။ ပေႃးၸိူင်ႉၼင်ႇၼၼ် ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် တေၸႃႉတႃႉ မိူဝ်ႈၼႆႉလႆႈလီၼႃႇၶႃႈၼေႃႈ။ ပဵၼ်သၢႆမႁႃႇမဵတ်ႉတႃႇယႂ်ႇလူင် တႃႇၵူဝ်းၵႂၢႆႇ ပဵၼ်ပုၼ်ႈၽွၼ်းလီ တေႃႇတၢင်းၽူဝ်တၢင်းမေး တၢင်းၼႃႈႁိူၼ်းတႃယေး လုၵ်ႈလၢင်းႁဝ်း ၼမ်ႉၵႂၢမ်းမၼ်း လုၵ်ႈႁဝ်းၼႆႉၼေႃႈ မၼ်းၵႂၢမ်းမၼ်းမိူၵ်ႈၼႃႇၼေႃႈ မၼ်းမေႃဢေႃးမေႃၶႃႈ မၼ်းမေႃၼပ်ႉယမ်တေႃႇပေႃႈတေႃႇမႄႈ တေႃႇသြႃႇသမႃး ၽူႈယႂ်ႇၵူၼ်းလူင် ႁဝ်းၵေႃႈႁႂ်ႈၶဝ်လႆႈတႃးသီႇသူပ်းၶဝ်ၶႃႈ။ ၼင်ႇႁိုဝ်ၶဝ်တေလႆႈႁၢမ်ႈထိင်းႁၢမ်ႈသီး မၢၵ်ႇႁူဝ်ၸႂ်ၶဝ်လႆႈ ႁၢမ်ႈသီးၶေႃႈၵႂၢမ်းႁႂ်ႈလႆႈ ၼင်ႇႁိုဝ်ၶဝ်တေလႆႈမေႃဝူၼ်ႉယဝ်ႉ ၸွင်ႇၵွႆႈဢုပ်ႇ ၸွင်ႇၵွႆႈလၢတ်ႈ မၼ်းပဵၼ်ပုၼ်ႈၽွၼ်းလီၶႃႈ။ ဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် ဢုပ်ႇၶေႃႈၵႂၢမ်းလႂ် လၢတ်ႈဢွၵ်ႇၶေႃႈၵႂၢမ်းလႂ် သူပ်းမေႃဢႃႇၼႃႇမေႃယုမ်ႉယဝ်ႉ ၵႃႉၶၢႆၶူဝ်းၵုၼ်ႇ မၼ်းၵေႃႈတေၵႃႉၶၢႆလီလူး။ ၵႂႃႇတၢင်းလႂ်ပႆတၢင်းလႂ် ၵေႃႉၼၼ်ႉၵေႃႈတွၼ်ႈပၼ်ၼၼ်ႉ ၵေႃႉၼၼ်ႉတွၼ်ႈပၼ်ၼႆႉ ဢလူဝ်း လုၵ်ႈသူၼႆႉ ယဵၼ်ႇငႄႈၼႃႇၼေႃႈ မေႃဢေႃးမေႃၶႃႈၼေႃႈ မေႃၵုမ်ႈၵွမ်ႈၼွမ်းဝႆႈၼေႃႈ ၼၼ်ႉယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် တေၸႃႉတႃႇမိူဝ်ႈၼႆႉလီၼႃႇၶႃႈ။ မိူဝ်ႈၼႆႉပၢႆပေႃး ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႇႁႃႈ ၸိုဝ်ႈသုၽယုၵ်ႉ ယုၵ်ႉၵႂႃႇယုၵ်ႉမႃး တေပဵၼ်မင်ႇၵလႃႇတႃႇ ၶၢႆႉတီႈယူႇတီႈၵိၼ်လႄႈ ၶပ်ႉၶူဝ်းၵုၼ်ႇမႂ်ႇ ၶၢႆႉတီႈယူႇတီႈၵိၼ် ၵႂႃႇယူႇတီႈမႂ်ႇၵေႃႈ တႆႈတဵၼ်းႁွမ်ၸဝ်ႈၶုၼ်သီႇၵျႃး လၢတ်ႈၸဝ်ႈတီႈၸဝ်ႈတၢင်းတႃႇသေႇၼေႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃးဢဝ်မိူဝ်ႈၼႆႉ ပၢႆဢမ်ႇပေႃးလွင်ႈၽုၵ်ႇသွမ်ႈ ဢူဝ်း ဢဝ်ႁူဝ်တီႈယူႇၼႂ်းလိၼ်ၶႃႈ ထူဝ်ႇလိၼ် ၶိင် ဢႃႇလူး ၽၵ်းမီႇၽၵ်းႁေႃ တေၸႃႉၽုၵ်ႇသွမ်ႈ တႆႈတဵၼ်းႁွမ်ၸဝ်ႈၶုၼ်သီႇၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ်ပႃးတႃႇသေႇ 16 လႅမ်ႈ ၸမ်တေပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇ တႆႈလၢတ်ႈထႅင်ႈ 16 လႅမ်ႈ တေပဵၼ်ပုၼ်ႈၽွၼ်းလီၶႃႈ။ ၽုၵ်ႇသွမ်ႈယဝ်ႉ ဢမ်ႇမီးႁင်တႃႇတီႈတေမႃးယႃႉတဝ်ႈၵဝ်ႇ။ ၽုၵ်ႇသွမ်ႈယဝ်ႉ ႁဝ်းၸမ်တေပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇ ၼင်ႇႁိုဝ်လၵ်ႉၶႃႉၵႃႈၶၼ်တၢၼ်ႇၽူဝ်း တေပဵၼ်ပုၼ်ႈၽွၼ်းလီ ၼင်ႇႁဝ်းတေဢမ်ႇလႆႈလူႉလႆႈသုမ်း ပိူၼ်ႈထိုင်လႄႉၵၼ်တႆႈ မွၵ်ႇလၢတ်ႈယူႇတႃႇသေႇ တဵၼ်းႁွမ်ၸဝ်ႈၶုၼ်သီႇၵျႃး ပၢႆဢမ်ႇပေႃးမိူဝ်ႈၼႆႉ ႁူပ်ႉထူပ်းၺႃး ပဵၼ်ဝၼ်းမႁႃႇသလေႃးၵ ပူႇထဝ်ႈယွမ်ႉႁူဝ်ႁွၵ်ႇၵိၼ်မိူင်း ပဵၼ်ပုၼ်ႈၽွၼ်းလီၶႃႈ။ ပဵၼ်ဝၼ်းသိတ်ႉထိ လွင်ႈၸူၵ်ႈလွင်ႈလၢပ်ႈ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႈမၢၵ်ႇႁူဝ်ၶႅပ်းတိၼ်ၵေႃႈလႆႈလီၶႃႈ။ သၢႆၵူၼ်ႈႁူဝ်ၵႅတ်း ၵူၼ်ႈႁူဝ်ထႃ ၵူၼ်ႈႁူဝ်ငေႃး ၵူၼ်ႈႁူဝ်ၵႅတ်း ၼဵပ်ႉတိၼ်ၼဵပ်ႉမိုဝ်းၵေႃႈ မိူဝ်ႈၼႆႉပဵၼ်ပုၼ်ႈၽွၼ်းလီၼႃႇ။ ၸူမ်းၸွမ်း ၸိူဝ်းၸႃႉလႆႈတေႃႉဢဝ်ငိုၼ်း ၽၵ်းဝႆႉၼႂ်းပၢၼ်ႇငိုၼ်း ၸိူဝ်းၸႃႉလႆႈတေႃႉဢဝ်ၶမ်း ဝႆႉၼႂ်းတိုၵ်းၶမ်း ႁွမ်ပွင်ၵၼ် တိုၵ်ႉလႆႈပႅတ်ႈၵျႃႉပေႃးၸေးလေး တႆးၵေႃႉႁဝ်းမၼ်းဢမ်ႇယုမ်ႇၶႃႈ ႁဝ်းၶႃႈလၢတ်ႈမၼ်းတၢင်းႁိုင် ၵွပ်ႈပိူဝ်ႈဝႃႈ မိူဝ်ႈပူၼ်ႉမႃး မၼ်းၵုမ်ႇမိူၵ်ႈၵုမ်ႇလိူင်ႇ ၽူႈႁဵတ်းဝူတ်ႈႁဵတ်းၵၢမ်ႇၵေႃႈ ႁဵတ်းဝူတ်ႈႁဵတ်းၵၢမ်ႇ ပဵၼ်တူဝ်သၢၼ်ၶတ်းမႃး သၢၼ်ၶတ်း ဢမ်ႇႁႂ်ႈမၼ်းလႆႈၵူဝ်းၵႂၢႆႇ မိူဝ်ႈလဵဝ်မၼ်းတိုၵ်ႉလႆႈၵူဝ်းၵႂၢႆႇၶႃႈ။ ပၢတ်ႇပူၼ်ႉမႃး မၼ်းလႆႈယူႇသွင်သွင်းၶႃႈ ၼၼ်ႉၼေႃႈ ၼၼ်ႉၼေႃႈ ပုၵ်ႈၸေႃႇၵူဝ်းၵႂၢႆႇမႃးလႆႈ ၸမ်တေလႆႈပီယဝ်ႉ တိုၵ်ႉလႆႈထုၵ်ႇ ၵွပ်ႈသင်လႃႇ ၵွပ်ႈပိူဝ်ႈဝႃႈ ၽူႈႁဵတ်းဝူတ်ႈႁဵတ်းၵၢမ်ႇၼၼ်ႉ တိုၵ်ႉငၢင်ႉၽၵ်းတူပၼ်ၵူၺ်း ဢမ်ႇပႆႇလႆႈပိုတ်ႇပၼ်တင်းသဵင်ႈ ဢမ်ႇပႆႇလႆႈၽုၺ်ႇပၼ်တင်းသဵင်ႈ ၵွပ်ႈပိူဝ်ႈတိုၵ်ႉလႆႈၵူဝ်းၵႂၢႆႇ ၼၼ်ႉယဝ်ႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉပိူၼ်ႈလႆႈၵူဝ်းၵႂၢႆႇတႆႈမႃးတႃႇသေႇ လိူၼ်သၢမ်ပၢတ်ႈႁႃႈပၢတ်ႈ လိူၼ်မူၼ်းလိူၼ်လပ်း ၵၢတ်ႇၵျႃႉ ငဝ်းလိူၼ်ၵၢင်လိူၼ်ပၢႆလိူၼ် တၢင်းၸေႇၸေႇမေႇမေႇ တၢင်းၽူဝ်တၢင်းမေး တၢင်းမၼ်ႈၵိုမ်းပိူၼ်ႈ မၼ်းၵေႃႈမီးၼမ်ၶိုၼ်ႈ ပီႈၼွင်ႉႁဝ်းၶႃႈ။ ၶႂ်ႈၵိၼ်လႆႈၵိၼ် ၶႂ်ႈၼုင်ႈလႆႈၼုင်ႈ ၶႂ်ႈပွင်ၵၢၼ်လီၵွင်းမူးၵုသူဝ်ႇၵေႃႈ လႆႈႁဵတ်းဢၢင်ႈသၢင်ႈပွင်ၼႂ်းပၢၼ်ၵူၼ်း ၽူဝ်မေးဢမ်ႇလႆႈသိူင်ႇသိမ်းၵိၼ်တေႃႇၵၼ် ဢမ်ႇလႆႈပေႉၵိၼ်ၵၼ် ၽူဝ်ၵေႃႈႁဵတ်း မေးၵေႃႈႁႃ ၽူဝ်ၵေႃႈႁဵတ်း မေးၵေႃႈၵဵပ်း ၽူဝ်မေး ထုၵ်ႇမေႃပေႃးၵႂၢမ်း ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ပဵၼ်ၸွင်ႈၽိူၵ်ႇထီးငမ်း မူးငမ်းပၼ်ၼႃႈႁိူၼ်း ဢလူဝ်ႇလူဝ်ႇလူဝ်ႇ ၼႆၶႃႈယဝ်ႉ။ ၸေႇတၼႃႇတီႈႁဝ်းၶႃႈ ၶတ်းၸႂ်ယူႇၵူႈမိူဝ်ႈၵူႈဝၼ်း ဢမ်ႇၶႂ်ႈပီႈၼွင်ႉတႆး ပေႉၵိၼ်ၵၼ် ပေႃႉႁႅမ်ငႅၼ်း ငိတ်ႈမၢပ်ႇမႂ် ၵူတ်ႉၽူဝ်ၵူတ်ႉမေးတေႃႇၵၼ် ဢမ်ႇၶႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈၽၢၼ်ပေႃႈၽၢၼ်မႄႈ ဢမ်ႇၶႂ်ႈပေႃႈမႄႈမိူင်းတႆး လႆႈၽၢၼ်လုၵ်ႈၽၢၼ်လၢၼ် ႁဝ်းၸွႆႈၵၼ်သိုပ်ႇသၢၼ်တိုဝ်းၵမ်သေလႄႈ ႁဝ်းယူႇဝၢၼ်ႈမိူင်းလႂ် ၽႃႇသႃႇလႂ်သေတႃႉၼႆၵေႃႈ ယႃႇပေလိုမ်း ဢဝ်ၽိင်ႈထုင်းတၢင်းႁၢင်ႈလီ ပၢႆးမွၼ်းၶိူဝ်းတႆး ၽိင်ႈထုင်းတၢင်းႁၢင်ႈလီ လွင်ႈႁၢင်ႈၶိူင်ႈ ၽိင်ႈထုင်းတၢင်းႁၢင်ႈလီ ႁၢင်ႈလဝ်း ပၢၼ်ပဵၼ်ၵူၼ်းႁဝ်း ယိင်းလႄႈၸၢႆး ၸၢႆးလႄႈယိင်းၵေႃႈယဝ်ႉ ႁၢင်ႈၽၢင်တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢွၵ်ႇၵႂၢမ်းၶႃႈၵေႃႈယဝ်ႉ သူပ်းမေႃဢႃႇၼႃႇမေႃယုမ်ႉ ၵိုၵ်းၼိူဝ်ႉၵိုၵ်းတူဝ် ပီႈၼွင်ႉတႆး ၵႂႃႇၵူႈဝၢၼ်ႈၵူႈမိူင်း ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉၵေႃႈ ပၼ်ႁႅင်းၸႂ်ၶႃႈ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ။ ၸိူဝ်းၸႃႉပိူၼ်ႈတေၶတ်းၸႂ်ယႃႉတဝ်ႈၵဝ်း ႁႂ်ႈပီႈၼွင်ႉတႆးမိူၵ်ႈလိူင်ႇ ၵေႃႈမီးယူႇဢေႃႈ။ လႆႈမႃးထွမ်ႇႁဝ်းၶႃႈၼင်ႇၼႆ ပိူၼ်ႈၵေႃႈဢမ်ႇၵျိူၵ်ႈႁဝ်း ႁဝ်းၶႃႈၵေႃႈပွင်ႇၸႂ် မိူင်းၶူင်းၵၢင် ပၢၵ်ႇတင်းပၢၵ်ႇ တေႁႂ်ႈမၼ်းတဵမ်ပၢၵ်ႇ မၼ်းဢမ်ႇမီးၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၸိူဝ်ႉၶိူဝ်းတႆးႁဝ်း ပၢၵ်ႇၵေႃႉ ၵေႃႈယႃႇပေႁႂ်ႈမၼ်းလႆႈလူႉလႆႈလႅဝ် တင်းပၢၵ်ႇၵေႃႉ ပၢၵ်ႇၵေႃႉမၼ်းလီမႃး 70-80 80-90 ႁဝ်းၶႃႈၵေႃႈပဵၼ်ဢၼ်ၵႄႈၼပ်ႉႁၢၼ်ႉၸႂ် မၼ်းတေလူႉတေလႅဝ် ၼႂ်းႁူဝ်ပၢၵ်ႇမၼ်း မွၵ်ႈ 10 ၵေႃႉ မွၵ်ႈႁႃႈၵေႃႉ ဢၼ်ၼၼ်ႉၵေႃႈပဵၼ်ဝူတ်ႈၵၢမ်ႇၵဝ်ႇ တူဝ်ၽႂ်ၸႂ်မၼ်း ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇၶႃႈ တႃႇတီႈတေလႆႈပုၵ်ႈၸေႃႇၵူဝ်းၵွႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႃႇတီႈတေလႆႈႁူပ်ႉထူပ်းၺႃး လပ်းၽွႆးဝူဝ်း ၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ်။ ပေႃးပဵၼ်တီႈၵျွင်းၵေႃႈ ယူႇတီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ဢၼ်ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ တေၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ပီႈၼွင်ႉသႃလပီး ပီႈၼွင်ႉႁၢင်လူင် ပီႈၼွင်ႉလွႆၶမ်း ပီႈၼွင်ႉလွႆသၵဵတ်း မႄႈၸူဝ်ႉ သၼ်သၢႆး ၸႃႉၸိူဝ်းၼႆႉၶႃႈ ၵႂႃႇတီႈဝဵင်းၵုမ်ၵၢမ် ၸမ်ႈၼႃႈ ပီႈၼွင်ႉၼွင်ႁွႆ ပီႈၼွင်ႉလွၼ်ၸၼ် ၸႃႉၸိူဝ်းၼႆႉၼေႃႈ ၵႂႃႇတီႈ ဢၼ်ၼႆႉၶႃႈ သုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်းပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈႁႃႈ ႁွင်ႈတီႈႁႃႈ လုၵ်းတၢင်းၼႂ်းသုတ်းၶႃႈ ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆဢေႃႈ။ ပီႈၼွင်ႉတၢင်းဝဵင်းလမ်းပုၼ်းၶႃႈ ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူမ်ႈ ပီႈၼွင်ႉတၢင်းပႃႇသၢင်းၶႃႈ မႃးၼႂ်းဝဵင်းလမ်းပုၼ်းဢေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ယူႇတၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼႆႉၶႃႈ ပုၵ်ႈၸေႃႇလႆႈတီႈၼၼ်ႈ ၶွင်တႄႉတႄႉၼေႃႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼႆႉၶႃႈၼေႃႈ။ ပီႈၼွင်ႉၸွမ်တွင်း တၢင်းလွႆတဝ်ႈ တၢင်းႁွတ်ႈ ၼႂ်းၸွမ်တွင်း မီးႁဵတ်းတီႈၶႃႈၼႃႈ တီႈၵျွင်းတီႈယၢမ်ႈၽိတ်ႈပၢင်းၵႂႃႇဝႆႉပၼ် မိူဝ်ႈလဵဝ် ဢမ်ႇလႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ႁႂ်ႈၵႂႃႇတီႈႁွတ်ႈၵေႃႈလႆႈၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈ ႁွတ်ႈႁူဝ်ၵိဝ်ႈႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တီႈဝၢၼ်ႈဝင်းလုင်းမႂ်ႇ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈ ႁွတ်ႈၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ် သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းၶႃႈ ပုၵ်ႈၸေႃႇၵူဝ်းၵႆႇလႆႈ ၼႂ်းဝဵင်းမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းမႄႈလိမ်းမႄႈတႅင်ဢေႃႈ ပုၵ်ႈၸေႃႇၵူဝ်းၵႆႇၶွင်တႄႉတႄႉလႆႈ မိူဝ်ႈလဵဝ်ၵေႃႈ ၵႂႃႇၸမ်ဢိတ်းၼိုင်ႈၶႃႈ ၵႂႃႇတီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ႁိမ်းၸမ်တၢင်းၵၢတ်ႇမႄႈမႃးလႆး ယူႇႁိမ်းၸမ်ၵၼ်တင်း သၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆးၼၼ်ႉၶႃႈ ၵႂႃႇပုၵ်ႈၸေႃႇတီႈသႅင်ႇထွပ်ႉပႃႇပိူဝ်ႇၼေႃႈ။ ပီႈၼွင်ႉၶျႆးပရႃႇၵၢၼ်မိူင်းၽၢင်ၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် မီးတီႈၼၼ်ႈတီႈလဵဝ်ၵူၺ်းၶႃႈ။ တႃႇတေတႄႇၵူဝ်းၵႆႇၾႆးၸပ်းတဵၼ်းတႆႈ ၼႂ်းလိူၼ် 4 မူၼ်း ၵျႃႇသပတေး ဝၼ်းၽတ်း တီႈ 13 လႄႈ ၸိူဝ်းၸႃႉတေတႆႈဢဝ်ၸူၵ်ႈဢဝ်လၢပ်ႈၵေႃႈ ပုၼ်ႉဢႃႈၶႃႈ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 14 တၼင်းၼူၺ်ႇ ဝၼ်းတိတ်ႉ တီႈ 16 ဢၼ်ၼၼ်ႉ ဢဝ်ၸူၵ်ႈဢဝ်လၢပ်ႈ 2 ဝၼ်းၼၼ်ႉ ၶႅမ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇ လိူၼ် 4 မူၼ်း 1 ပီ 1 ပွၵ်ႈ ယႃႇပေလႆႈၵၢတ်ႇလႆႈၵျႃႇ။ တႃႇႁဝ်းၶႃႈတေလႆႈပိုတ်ႇၽုၺ်ႇၵၢမ်ႇ ၸတႃႇဝႃႇသၼႃႇ တူဝ်ၸဝ်ႈၵဝ်ႇလႄႈ တႃႇႁဝ်းၶႃႈတေလႆႈ ၽိတ်ႈပၢင်းပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႆႇၾႆးၸပ်းတဵၼ်းတႆႈ ထွင်ႇပိူင်ပၼ်ၵၢမ်ႇ ၸတႃႇဝႃႇသၼႃႇ ၽူႈလႆႈတႅမ်ႈ ၼႃႇမ ၸိုဝ်ႈသဵင် ၶိူဝ်းႁိူၼ်း ဝၼ်းလိူၼ် ပီၵိူတ်ႇ ဢႃႇယွႆႇ ဢႃႇယု ဢသၢၵ်ႈ ပီပိုင်ႈပီဢိင် သႂ်ႇတီႈလႅမ်တဵၼ်းသေလႄႈ ၵူဝ်းၵႆႇၾႆးၸပ်းတဵၼ်းတႆႈ သုတ်းတွင်းတိူင်ႇ ႁူပ်ႉထူပ်းၺႃး ဝၼ်းလိူၼ် 4 မူၼ်း ၵၢဝ်ႇထိုင်လိူၼ် တိူင်ႇထိုင်လၢဝ် တီႈယူႇၼိူဝ်ၵၢင်ႁၢဝ် ပၢၼ်ပဵၼ်ၵူၼ်း ဢမ်ႇဝႃႈပဵၼ်မၢဝ်ႇပဵၼ်သၢဝ် ပဵၼ်ႁဵၼ်းပဵၼ်ယေး ၽူဝ်မေး ႁူမ်ႈႁွမ်းပွင် သုတ်းတွင်းတိူင်ႇပွင်ၵၼ်ယဝ်ႉ ၼင်ႇႁိုဝ်တေပဵၼ်ပုၼ်ႈၽွၼ်းလီ တႃႇတူဝ်ႁဝ်း ပိတ်ႉၸုပၼ်ႇ ဢၼႃႇၵၢတ်ႈမိူဝ်းၼႃႈ ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းတၢင်းႁိူဝ်ႈႁိူင်းပိူင်းသႂ် ၼင်ႇႁိုဝ်တေမီးသိၼ် တေမီးသမႃႇထိ တေမီးပိင်ႇၺႃႇ တႃႇႁဝ်းယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ တေလီသေဢွၼ်တွၼ်းသေၵဝ်ႇ ၸွႆႈၵၼ်ယုၵ်ႉယွင်ႈ ႁဵတ်းႁၢင်ႈသၢင်ႈပွင်ဝႆႉ ဢမ်ႇဝႃႈငိုၼ်းၶမ်း ဢုၵ်ႉၸႃႇပိၵ်ႉၸေးလႄႈ ၽိင်ႈထုင်းတၢင်းႁၢင်ႈလီၶိူဝ်းတႆး ၼင်ႇႁိုဝ်ပီႈၼွင်ႉတႆး လုၵ်ႈလၢၼ်တႆး တေလႆႈမႃးသိုပ်ႇသၢၼ်တိုဝ်းၵမ်ၵၼ်ၵႂႃႇ ဝၼ်းတႃႇမိူဝ်းၼႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းၶျႆးပရႃႇၵၢၼ်မိူင်းၽၢင် ပုၵ်ႈၸေႃႇလႆႈတီႈလဵဝ်ၶႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ႇၶွင်ႇ ၼႃႈတပ်ႉၼႆႉၶႃႈ။ ပေႃးပီႈၼွင်ႉႁဝ်းၶႃႈ ယူႇတၢင်းမိူင်းပၢဝ်ႉ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် မႃးပုၵ်ႈၸေႃႇၵူဝ်းၵႆႇလႆႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပဵင်းလူင် လၵ်းတႅင်ႇၶႃႈၼေႃႈ ၵႂႃႇပုၵ်ႈၸေႃႇတီႈသႅင်ႇၸိၼ်ႉၸႅင်ႈၸေႈၶႃႈ။ မိူဝ်ႈလဵဝ် ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႈၸေႃႇလႆႈတီႈၼၼ်ႈၶႃႈ။ မူင်ႈပွၵ်ႉ သၼ်ယွမ်သၢမ်ပူး မိူဝ်းတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၼၼ်ႉၶႃႈ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပေႃးၼႂ်းဝဵင်း ဝဵင်းႁႅင်ၵေႃႈ ၵႂႃႇတီႈသႅင်ႇၼွင်ႉၼၢင်းပေႇ မိူဝ်ႈပူၼ်ႉမႃးႁွင်ႉဝႃႈ သႅင်ႇဢေႃးရဝၼ်း မိူဝ်ႈလဵဝ်ပိူၼ်ႈလၢႆႈၸိုဝ်ႈသႅင်ႇဝႃႈ ပဵၼ်သႅင်ႇဢဵင်းၽိမ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ တၢင်းဝဵင်းႁႅင်ၼေႃႈ။ ယဝ်ႉၵေႃႈ မိူဝ်ႈၼႆႉပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉၼႆလႄႈ ယွၼ်းသပ်းလႅင်းၼႄပၼ် ၸိူဝ်းၸႃႉပဵၼ်ၵူၼ်းတၼင်းၼူၺ်ႇ ဝၼ်းတိတ်ႉ တေသိုဝ်ႉလူတ်ႉလႃးၵႃးၶီႇသီႇ လူတ်ႉလႃးၵႃးၶီႇသီႇ ထူင်ပႅၵ်ႉ တိုၵ်းပႅၵ်ႉ တႃႇတီႈတေဝႆႉႁွမ်သိမ်း ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေႁဵတ်းဢၢင်ႈႁဵတ်းၽၢင် ႁၢင်ႈၶိူင်ႈ ၼုင်ႈၶူဝ်းလဵင်း ၺႃးဝၼ်းတၼင်းၼူၺ်ႇ ဝၼ်းတိတ်ႉ ၶိူဝ်းတႆးႁဝ်း ပိူၼ်ႈလႄႇၵၼ်သုင်းသွင်ႇၸႂ်ႉ ႁၢင်ႈၶိူင်ႈ ၺႃးသီ သွမ်ႈထဝ်ႈ သွမ်ႈၼုမ်ႇ ပိူၼ်ႈလႄႇၵၼ်ငိူင်ႉဝႄႈၶႃႈ ၵူၼ်းတၼင်းၼူၺ်ႇ ဝၼ်းတိတ်ႉၼေႃႈ။ ပေႃးႁႂ်ႈမၢင်ႇ လွင်ႈဢႃႇၼႃႇ ဢမ်းၼၢတ်ႈ ဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ ႁိူဝ်ႈႁိူင်း ပိူင်သႂ်တူဝ်ႈတွၼ်းၼၼ်ႉ လႄႇၵၼ်သုင်းသွင်ႇၸႂ်ႉသီလႅင်။ ပေႃးလွင်ႈသုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႂ်းထူင်တွင်ႉ တီႈႁွမ်ပွင်ၼမ်လိူင်ႇလႆႈ လႄႇၵၼ်သုင်းသွင်ႇၸႂ်ႉ သီၶၢဝ် သီၶၢဝ်ထဝ်ႈ သီလမ် သီလႅင်ၵမ်ႈ ယဝ်ႉၵေႃႈ ပေႃးမဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႇၵၼ်သုင်းသွင်ႇၸႂ်ႉ သီၶဵဝ် မုၼ်ထဝ်ႈမုၼ်ၼုမ်ႇ သီၶမ်း ၵူၼ်းတၼင်းၼူၺ်ႇဝၼ်းတိတ်ႉ ၵူၼ်းတၼင်းၼူၺ်ႇဝၼ်းတိတ်ႉ သိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်း ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းဢင်းၵႃး ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်း တၼင်းၼူၺ်ႇဝၼ်းတိတ်ႉၶႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းပၢႆး ပွင်ႇၸႂ်လီၼေႃႈ ပိူၼ်ႈပူႇၸေႃႇၵူဝ်းၵႂႆႇၵၼ် တီႈသႅင်ႇၼၢင်းသၢင်းလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼႂ်းလွႆဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝၢၼ်ႈလၵ်းထႆး မွၵ်ႈၸမ်ပေႇထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇ ဝၢၼ်ႈလၵ်းထႆး မွၵ်ႈၸမ်ပေႇ ပူႇၸေႃႇတီႈၼွင်ႉယိင်းသၢဝ်ၶမ်းၽူင်း ဢမ်ႇၼၼ်ၵေႃႈ တေမိူဝ်းတီႈဝၢၼ်ႈမွၵ်ႈၸမ်ပေႇ တီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်မႄႈထဝ်ႈယုင်ႇၵေႃႈလႆႈ ၵပ်းသိုပ်ႇတွင်ႈထၢမ်တီႈ မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃၵေႃႈလႆႈ မီးမၢႆၽူင်း တွႆႇသၢႆမၢႆၽူင်းၶိုၼ်းၵၼ်လႆႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ မီးႁႂ်ႈပူႇၸေႃႇၵူဝ်းၵႂႆႇယူႇတီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႈၵေႃႈ ပူႇၸေႃႇလႆႈတီႈၼၼ်ႈၶႃႈ။ ၶွင်တႄႉတႄႉၼေႃႈ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းဢၢင်းၽိူၵ်ႇဢၢင်းၶၢဝ် ယဝ်ႉၵေႃႈ ပေႃးယူႇတၢင်းဝဵင်းၶုၼ်ယူမ်း ပူႇၸေႃႇၵူဝ်းၵႂႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈတေဢွၵ်ႇႁိူၼ်းၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ တေလႆႈႁဵတ်းၼင်ႇႁိုဝ်ပေႃးၸေးလေး ဢွၵ်ႇႁိူၼ်းၵႂႃႇႁဵတ်းၵၢၼ် ဢွၵ်ႇႁိူၼ်းၵႂႃႇၵႃႉၵႂႃႇၶၢႆ ၵမ်းတေသပ်းလႅင်းၼႄပၼ် ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃး ၸိူဝ်းၸႃႉတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၵၼ် ပီႈၼွင်ႉႁဝ်းၶႃႈ မိူဝ်ႈၼႆႉပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉၼႆလႄႈ ယွၼ်းဢဝ်ၸၢတ်ႈသႅင်တႆး လွမ်ႉမုၼ်တူၼ်ၸႂ်ပၼ် သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ ဢွင်ႇတေႇယတု ဢွင်ႇသုသပ်ႉပမင်ႇၵလမ်ႇ လႆႈသမ်ႇၵဝ်ႇဢွင်ႇပေႉ ပႅတ်ႇယိူင်ႈဢမ်ႇပိူင်ႈ ၽုင်းတၶူဝ်းၸဝ်ႈယႂ်ႇ ပိုဝ်ႉၸိုဝ်ႈလိုဝ်းလင်။ သဵမ်မိူဝ်ႈၸဝ်ႈၵေႃးတမႃႉ လုၵ်ႉဢဝ်ဢုရုဝေႇလႃႉ လွႆဢၼ်တုၵ်ႉၶႁူၵ်း ၵႂႃႇၶၢမ်ႈၵႂႃႇၵၢင် ၵႃႈၼမ်ႉသီႇမႄႈ ႁွတ်ႈၵႄႈၽေႃးထီႉယွင်ႈ တေႃႇၽုင်းမႆႉမုင်ႈဢႃႇယင်။ မႃးႁပ်ႉသုင်ၶဝ်ႈသွမ်းၼမ်ႉၼူမ်း တီႈၼၢင်းထွတ်ႈၼၢင်းၺၢတ်ႈ မႃးၵပ်းဢူႈလုၵ်ႈဢွၼ်တၢင်း။ ဝၢႆးသေလႆႈၽၢတ်ႇသုၸႃႇတႃႇမႃး ၸဝ်ႈၸင်ႇၸူမ်းသေ ႁပ်ႉဢဝ်တၢင်းလူႇသုတိယႃႉ ယႃႉၽႅတ်ႈပႅတ်ႈမတ်ႉသၼင်ႇ တေတင်ႈၶိုၼ်ႈၽႃႇဝၼႃႇ ၸႂ်သိုၼ်ႇသၢင်ႈလင်။ တၢင်းယၢပ်ႇၽႅတ်ႈယႃႉဝဵၼ်းၵေႃႈယဵၼ် ၽိုၼ်ႉၽုတ်ႉၵေႃႈပဵၼ် ၵလၢင်ႇတေႃႇငဝ်းတူင်ႉဢွင်ႇသႅင် ၵူႈတေႃႇမၢၼ်ႈၶမ်း ၸဝ်ႈၵေႃႈၶိုၼ်ႈၵႂၢင်ႈၶိုၼ်ႈ ၵေႃႈပဵၼ်ၽလႃးမျၢတ်ႈၽုင်ႇၶႅင်ၼႆၶႃႈဢေႃႈၼေႃႈ။ ၵမ်းၼၼ်ႉ ၸဝ်ႈႁဝ်းထူပ်းၺႃးသိုၵ်းလူင် ၶုၼ်သူင်ၸႂ်ၵျၢမ်း မႃးၸၢမ်းယွၼ်းဢဝ်ပလၢင်ႇႁူင်းသႅင် ဢမ်ႇပဵၼ်ယၢင်ႇလႆႈၽုင်းၶႅင် တၼ်းၶူဝ်းသိုဝ်ႉယေႃး ၵူဝ်တေႃႇမၢၼ်ႈတူၼ်မျၢတ်ႈၶမ်းလႅင်။ ၽိုတ်ႉႁႆႈၵျၢမ်း လၢတ်ႈၵႂၢမ်းၵေႃႈ လိူင်ႇၶႂ်ႈယိူင်ႈ ၸႂ်ၶမ်းၸဝ်ႈၽၢတ်ႇ ယၢၼ်တူၼ်လမ်း မႆႉၶမ်းယွင်ႈ ၽေႃးထီႇမႂ်ႇယိုၼ်း။ လၢတ်ႈဝႃႈ ပလၢင်ႇတေႃႇဢၼ်ၼႆႉ ထုၵ်ႇလႆႈပဵၼ်ဢုၵ်ႉၸႃႇပႅင်ႇ ၵဝ်လႆႈႁဵတ်းဝႆႉမႃး မိူဝ်ႈၶႃႈၶႃႈပၢၼ်သိုၼ်း။ ၶမ်းၸဝ်ႈၶိုၼ်းလၢတ်ႈ ပေႃးဝႃႈမၼ်းၸႂ်ၶွင်ၸဝ်ႈ ၶဝ်လၢတ်ႈတူၺ်းလူး ၽႂ်ၸွမ်းသၢၵ်ႈသေႇၶၢမ်ႇ မိူဝ်ႈၵျၢမ်ႇသူႁွင်ႉမႃး ၸွႆႈမႃးထႅမ် ၼႆဝႃႈ ၼႆဝႃႈၼေႃႈ။ ၵမ်းၼၼ်ႉ သိုၵ်းၵျၢမ်းၶုၼ်သူင် မိူဝ်းပူင်သိုၵ်းလူင်လူင်းမႃး ၼမ်လိူဝ်ဢလႃး ၸၵျၢဝ်ႇလႃႇ သိုင်ႇမိူင်းႁၢင်ႈပတဵမ်ၼႆ။ ဢၼ်ႁူႉၸွမ်းလွင်ႈၵဝ်ႇတႄႉ ပဵၼ်ၸႃႉၸိူဝ်းၼႆႉၵေႃႈယဝ်ႉ ၵေႃႇတမမႂ်းလူး သၢၵ်ႈသေႇၶၢမ်ႇၵူၼ်းႁူႉၸွမ်း ႁၼ်ဝႃႈမႂ်းႁိူင်း။ ၵမ်းၼၼ်ႉ ၸဝ်ႈၸင်ႇဝူၼ်ႉၵႂႃႇ ပႃႇရမီႇ 10 ယိူင်ႈ ဢၼ်ၸဝ်ႈႁဵတ်းသၢင်ႈမႃးဝႆႉ ၸိူဝ်းၼၼ်ႉသေလႄႈ ဢဝ်ၼိဝ်ႉမိုဝ်းၸီႉၸူး ၽႅၼ်ႇလိၼ်မိူင်း။ ၼၢင်းဝႃႈ သူင်ႇတလီႇတွင်ႇ ၽႅဝ်ႁွတ်ႈမႃးၶဝ်ႈ မႃးႁွပ်ႇဢဝ်ၼမ်ႉၽူမ် ၵဝ်မူၺ်းလိုင်းလူၺ်ႈ တေႃႇလုၵ်ႈဢုပ်ႇၼွင်ႉ လွင်ႈပေႃႈမိူဝ်ႈၼႆႉၶႃႈယဝ်ႉၼေႃႈ။ လႆႈဝႃႈ ၼိုင်ႈၶႅၵ်ႇ ၸဝ်ႈဢွင်ႇတႄႉမၼ်း သူင်ႇမႃးၼၢတ်ႈ ၵိုၵ်းဝူင်ႈသိုၵ်း ပူၵ်းၵျၢမ်းႁႂ်ႈလိူင်ႇလိူင်ႇ။ ဢၼ်ၶႂ်ႈတိုၵ်းၵေႃႈ ပေႃးလႆႈၶိုၼ်း လုၵ်ႉသိုၵ်းဢွၵ်ႇယၢၼ် ပၢႆႈၶိုၼ်းမိူဝ်း။ ဢၼ်ၶႂ်ႈတိုၵ်းၵေႃႈ ပေႃးလႆႈၶိုၼ်း လုၵ်ႉသိုၵ်းဢွၵ်ႇယၢၼ် ပၢႆႈၶိုၼ်းမိူဝ်း။ ၸွင်ႇဝႃႈ ပႃႇရမီႇၸဝ်ႈဢွင်ႇတႄႉ ဢွၼ်ႁႄႉၵႅတ်ႇလႆႈ ၽေးလွင်ႈႁုၵ်ႉႁၢႆႉ ၵျၢမ်းယႂ်ႇလၢႆပွၵ်ႈၶိုၵ်ႉၶိုၵ်ႉ။ ၸိူဝ်းၸႃႉႁဝ်းၵေႃႈ လီလႆႈထႅမ်သၢင်ႈမၼ်း ၸိူဝ်းၽၼ်းပႃႇရမီႇ 10 ယိူင်ႈ မိူဝ်းၼႃႈမႃး ယႃႇပေႁႂ်ႈမၼ်းႁိူင်းၸိူင်းလေႃႈ၊ မိူဝ်းၼႃႈမႃး ယႃႇပေႁႂ်ႈမၼ်းႁိူင်းၸိူင်းလေႃႈ ၶႃႈၼႃႈၼေႃႈ။ ၼင်ႇႁိုဝ်တေဢွင်ႇပေႉ ၼင်ႇၸဝ်ႈႁဝ်းပိုင်ႈဢဝ်ယႂ်ႇ ႁဵတ်းသၢင်ႈတၢင်းမေႃ တိုၵ်းပေႉသိုၵ်းႁၢႆႉလိူင်ႇ ပေႃႇသူင်ၵျၢမ်း။ ယိပ်းဢဝ်လႅဝ်း လၢပ်ႇတႃမၢတ်ႇ ဢၢင်ႈၽၢတ်ႇ ဢၢင်ႈပိတ်း ဢၢင်ႈႁိုတ်ႉ လႃႇသဵင်ႁၢႆႉၵျၢမ်းထၢမ်။ ၵႂၢမ်းႁွင်ႉႁိုတ်ႉၵၼ် ၼိူဝ်သၢင်ႈပၢႆႈယႂ်ႇ ထုၵ်ႇႁိတ်းၽုင်ႇၼႄ ထုၵ်ႇႁိတ်းၽုင်ႇၼႄၼၼ်ႉၼေႃႈ။ ၵႅၼ်ႇၸဝ်ႈဝူၼ်ႉၵႂႃႇ ပႃႇရမီႇ 10 ယိူင်ႈ ၸွမ်းၵႅတ်ႇ ၸွမ်းႁႄႉ ၸွမ်းၶႄႇ။ ႁဝ်းၵေႃႈ ၸိုင်ႁႂ်ႈပေႃးပေႉ ပေႃးဢွင်ႇမိူၼ်ငၢႆး။ လုၵ်ႉဢဝ်ၼႆႉၵႂႃႇၼႃႈ ယႃႇႁႂ်ႈႁဝ်းလႆႈတူၵ်းတႅမ်ႇ လုၵ်ႈၵူႈယိင်းၸၢႆး။ ဝၢႆးပႆလိုၼ်းႁူႉတိုၼ်းလႆႈဢွင်ႇ ယႃႇၶိုတ်းၵၢပ်ႈၶိုတ်းပၢၼ် ၶိုတ်းၵၢပ်ႈၶိုတ်းပၢၼ်ၶႃႈၼေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ ၶွပ်ႈၶုၼ်းမုၼ်တၢင်းၵျေးၸူးယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃး တီႈလႆႈပွင်ႇၸႅင်ႈလႅင်းပၼ် ထွမ်ႇတၢင်းၼႆႉဢေႃႈ။ ပုၵ်ႈၸေႃႇၵူဝ်းၵႆႇမႃး လႆႈႁိုင်ဢေႃႈ ပေႃႈၸေးလေး မိူဝ်ႈလဵဝ်ၵေႃႈ ၽိတ်ႈမွၵ်ႇလၢတ်ႈပၼ် တႆးၵေႃႉတႆးသေႇ ၶဝ်တုၵ်ႉတုၵ်ႉတၢင်းတုၵ်ႉၶ ယၢပ်ႇၵိၼ်းၵၼ်ၶႃႈ ဢီးလူၶဝ် ၵူဝ်ၼႃႈႁိူၼ်းၶဝ်တႅၵ်ႇယၢႆႈ ၵူဝ်ပေႃႈမႄႈလႆႈပၢႆႈပႅတ်ႈၵၼ် ၵူဝ်လုၵ်ႈဢွၼ်ႇလႆႈၽၢၼ်ပေႃႈၽၢၼ်မႄႈ ဢလူဝ်းလူဝ်းလူဝ်း ၵုသူဝ်ႇယႂ်ႇၼႃႇ တီႈႁဝ်းမဵတ်ႉတႃႇလႆႈ ၸီႉၼႄပၼ်သဵၼ်ႈတၢင်းၵေႃႈယဝ်ႉ လႆႈၸၵ်းၸူးႁႂ်ႈပီႈၼွင်ႉ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇပီႈၼွင်ႉ မီးသဵၼ်ႈတၢင်းပႆယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ တႃႇတီႈတေႁဵတ်းမႃးႁႃလဵင်ႉတွင်ႉလႆႈ ပဵၼ်ပုၼ်ႈၽွၼ်းလီဢေႃႈ။ ၵုသူဝ်ႇၵျူဝ်းမျႃး မျႃးႁႂ်ႈၵျႃႉႁႂ်ႈလီ ႁႂ်ႈမၢၵ်ႈႁႂ်ႈမီး ႁႂ်ႈတူဝ်ႈႁႂ်ႈတွၼ်း ပုၼ်ႈၽွၼ်းၵုင်ႇၵုၼ်းမုၼ်ငဝ်း တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မျႃးထွၵ်ႇမျွၵ်ႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တီႈလႆႈၼပ်ႉယမ်ၵူဝ်းၵႆႇၼေႃႈ။ ပီႈၼွင်ႉမႄႈသၢႆတႃႈၶီႈလဵၵ်းၵေႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈတၢင်းလၢၼ်ႉသွင်ၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်းဝၢၼ်ႈ သၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင်ဢေႃႈ တီႈမႄႈလဵင်ႉၸၼ်တိင်ႇ ၸၼ်တိင်ႇ ၽႃႈမၢၼ်ႇၽႃႈၵၢင် ယူႇတီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပႃႈ ဝၢၼ်ႈလူင် ဝၢၼ်ႈလိၼ်ၶႃႈ ၵႂႃႇတီႈဝၢၼ်ႈလူင်ဢေႃႈ တီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉၵုမ်လွႆ တီႈပိူၼ်ႈၶၢႆပုင်ႇၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶဝ် တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ မီးႁႂ်ႈပုၵ်ႈၸေႃႇၵူဝ်းၵႆႇတီႈလဵဝ်ဢေႃႈ။ တီႈလဵၼ်ႇႁႃၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ ပေႃးႁဝ်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃတေထေႃး တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈလဵၼ်ႇႁႃၸၵ်းသၢၼ် ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆဢမ်ႇပေႃး ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆးၶႃႈ ၵႂႃႇတီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇၼွၵ်ႈဝဵင်းၵဵင်းႁၢႆးၼႆၵေႃႈ ၵႂႃႇတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ၶႃႈ။ ပေႃးၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ။ ယွၼ်းၽိတ်ႈမွၵ်ႇလၢတ်ႈပၼ် ၵၢမ်ႇၸတႃႇဝႃႇသၼႃႇ ၸိူဝ်းၸႃႉလႆႈမႃးၵိူတ်ႇႁူပ်ႉထူပ်းၺႃး ပဵၼ်ၵူၼ်းလုၵ်ႈဝၼ်းတၼင်းၼူၺ်ႇ ဝၼ်းတိတ်ႉ တႃဝုၼ်ပုၼ်ႈၽွၼ်း တေႁဵတ်းၵၢၼ်လီၵွင်းမူးၵုသူဝ်ႇ ၼႂ်းဝၼ်းၶွပ်ႈၶူပ်ႇဝၼ်းၵိူတ်ႇ ၶႂ်ႈလူႇၵၢပ်ႈဢၢပ်ႈၵၢပ်ႈသွမ်းဝၼ်း ၸႃႉၸိူဝ်းၼႆႉၶႃႈ။ ၵူၼ်းဝၼ်းတၼင်းၼူၺ်ႇ ဝၼ်းတိတ်ႉၼၼ်ႉ ပိူၼ်ႈလႄႇၵၼ်လူႇၶႆႇၵႆႇၶႃႈ၊ ၶႆႇၵႆႇၶူဝ်ႈ ၶႆႇၵႆႇတူမ်ႈ တီႈမၼ်းမီးၶႆႇ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉၵဵဝ်ႇလူၺ်ႈလွင်ႈ ဢႃႇႁႃႇရတၢင်းၵိၼ် ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ပေႃးပဵၼ်ၶဝ်ႈမုၼ်းၸႃႉၸိူဝ်းၼႆႉၵေႃႈ ပိူၼ်ႈႁႂ်ႈဢဝ်ၶဝ်ႈမုၼ်းတီႈလႆႈၸႂ်ႉမၢၵ်ႇဢုၼ်ၶႃႈ၊ ၸႂ်ႉမၢၵ်ႇဢုၼ်ၽွင် မၢၵ်ႇဢုၼ်ၼမ်ႉ မၢၵ်ႇဢုၼ်ႁွမ် လႆသဵင်ႈၶႃႈ၊ ႁႂ်ႈမၼ်းပဵၼ်ၼမ်ႉမၢၵ်ႇဢုၼ်ၶႃႈ။ ပေႃးပဵၼ်ၶဝ်ႈမုၼ်းဝၢၼ်ၸႃႉၸိူဝ်းၼႆႉၼေႃႈ တႃႇႁဝ်းတေလူႇၵၢပ်ႈဢၢပ်ႈ ပဵၼ်ၶူဝ်းလူႇ ပဵၼ်ဢီႈသင်ၼႆၵေႃႈ ပေႃးပဵၼ်တၼင်းၼူၺ်ႇၼႆႉ ပိူၼ်ႈလႄႇၵၼ်လူႇ တီႈမၼ်းမီးတၢင်းႁိူင်းပိူင်းသႂ်ဝႃႈ ၾႆးထၢတ်ႈဝႃႈ လွတ်ႇၾႆးဝႃႈ ၽယွင်းတႅင်ႇဝႃႈ တဵၼ်းႁွမ်ဝႃႈ ၸႃႉၸိူဝ်းၼႆႉ။ ဢမ်ႇၼၼ်ၵေႃႈ ၺႃးၵူၼ်းတၢမ်ႇ ပေႃးၶႂ်ႈလီ ပဵၼ်ၵူၼ်းထဝ်ႈဝႃႈ ပဵၼ်ၸဝ်ႈသင်ႇၶႃႇ ပဵၼ်ၸဝ်ႈသၢင်ႇဝႃႈ ၸႃႉၸိူဝ်းၼႆႉ ပဵၼ်ၸဝ်ႈတႃႇၼမၢၼ်ႇတႃပၼ်ၵေႃႈ သမ်ႉၶႅၼ်းလီၶႃႈ။ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းတၼင်းၼူၺ်ႇ ဝၼ်းတိတ်ႉ ပေႃးႁဝ်းၶႂ်ႈၸွႆႈထႅမ် ၶႂ်ႈပဵၼ်တႃႇၼၸွႆႈထႅမ်ပၼ်ၵူၼ်းတင်းၼမ် ၸႃႉၸိူဝ်းၼႆႉ ႁဝ်းၵေႃႈၸွႆႈထႅမ်ပၼ်ၸိူဝ်းၸႃႉပိူၼ်ႈ ၵိရိယႃႇတၢင်းပဵၼ်ၵူၼ်း ၵူၼ်းတႃမွတ်ႇၼႄႇ ၵူၼ်းႁူဢမ်ႇလီၼႄႇ ၸႃႉၸိူဝ်းၼႆႉ ၵႆႉဢဝ်ၼမ်ႉမၼ်းၵႂႃႇသႂ်ႇပၼ်ၼမ်ႉမၼ်း ၸိူဝ်းၸႃႉပိူၼ်ႈမီးၵွၵ်းၾႆးဢႃႉ ပီႈၼွင်ႉႁဝ်းၶႃႈၼေႃႈ။ တီႈႁဝ်းၵႂႃႇဝႆႉတီႈၼၼ်ႈတီႈၼႆႈ ႁဝ်းၵေႃႈသိုဝ်ႉၼမ်ႉမၼ်းထႅင်ႈပၼ်ပိူၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆဢမ်ႇပေႃး ၸိူဝ်းၸႃႉတီႈလႂ် မၼ်းမီးလွင်ႈယေႃးၵႃႇ လွင်ႈႁူဝ်ၸႂ် လွင်ႈတႃ ၸႃႉၸိူဝ်းၼႆႉ ၸွႆႈထႅမ်ပၼ်ပိူၼ်ႈ ပဵၼ်ပုၼ်ႈၽွၼ်းလီ တေႃႇၵၢမ်ႇၸတႃႇၵူၼ်းတၼင်းၼူၺ်ႇ ဝၼ်းတိတ်ႉ ပီႈၼွင်ႉႁဝ်းၶႃႈ။ ပၢႆဢမ်ႇပေႃး ၵူၼ်းတၼင်းၼူၺ်ႇ ဝၼ်းတိတ်ႉၼႆႉ ပေႃးၶႂ်ႈႁႂ်ႈဢဵၼ်ႁႅင်း တၢင်းတူဝ်ၸႂ်ပၢႆးဝူၼ်ႉလီၼႆႉ ယႃႇပေလိုမ်းၶႃႈ။ သႅင်လႅတ်ႇၼႆႉ လီၼႃႇ။ ၸိူင်ႉၼင်ႇ ၶၢဝ်းၵတ်းၵၢင်ၼႂ်မႃး ဢွမ်ႈလႅတ်ႇဢုၼ်ႇဢုၼ်ႇၼႆႉ ပဵၼ်ပုၼ်ႈၽွၼ်းလီၼႃႇ။ မၼ်းတေႁဵတ်းႁႂ်ႈႁဝ်း ဢဵၼ်ႁႅင်းႁဝ်းမၼ်းတေလီ ယဝ်ႉၵေႃႈ မၢၵ်ႇႁူဝ်ၸႂ်မၼေႃးၵၢမ်ႇႁဝ်းတေလီပႃး။ ဢၼ်ၼႆႉ ၵၢမ်ႇၸတႃႇဝႃႇသၼႃႇ တၼင်းၼူၺ်ႇ ဝၼ်းတိတ်ႉလူး။ တိတ်ႉၵေႃႈ ပွင်ႇဝႃႈ ၵၢင်ဝၼ်း ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပေႃးႁဝ်းလႆႈႁပ်ႉဢဝ် ၼႃႇၼႃႇၼမ်ႉတွၼ်းၽွၼ်းလီယဝ်ႉ မၼ်းတေႁဵတ်းႁႂ်ႈႁဝ်း ဢဵၼ်ႁႅင်းႁဝ်းတေၼမ်ၶႃႈ။ ဢဵၼ်ႁႅင်းတၢင်းတူဝ် တၢင်းၸႂ် တၢင်းပၢႆးဝူၼ်ႉ ပဵၼ်ပုၼ်ႈၽွၼ်းလီၼေႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ပၢၼ်ပဵၼ်ၵူၼ်းႁဝ်း ႁဝ်းၵိူတ်ႇၺႃး ဝၼ်းတီႈၼင်ႇပၢတ်ႈ 9 ၼႆၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းတီႈ 9 ၼႆၶႃႈၼေႃႈ။ ၵူၼ်းၵေႃႉၼၼ်ႉ ပိင်ႇၺႃႇၺၢၼ်ႇၼႆႉ ၶႅၼ်ႇၼႃႇၶႃႈ တၢင်းဝူၼ်ႉတၢင်းႁဵတ်းဢီႈသင်ၵူႈမဵဝ်းၼႆႉ ပိူၼ်ႈဝူၼ်ႉလႆႈ တူဝ်ၸဝ်ႈၵဝ်ႇဝူၼ်ႉလႆႈ။ ဢူဝ်း မွင်ပွၵ်ႈၼႆႉ ၼႃႈလိၵ်ႈၼႆႉ ၼႃႈလဵဝ်ၵူၺ်းၼႆႉ ၵျၢၵ်ႈပၢတ်ႈလဵဝ်သွင်ပၢတ်ႈၵေႃႈလႆႈယဝ်ႉၼႃႇၼေႃႈ။ ၵူၼ်းတၢင်ႇၵေႃႉ ပိူၼ်ႈၵျၢၵ်ႈဢလူဝ်ႇ ႁႂ်ႈဢဝ်ပဵၼ်ပွတ်းဝၼ်းပဵၼ်ဝၼ်းၵေႃႈ ဢမ်ႇပႆႇလႆႈ။ ၵူၺ်းၼႃႇဝႃႈ ပေႃးၵိူတ်ႇၺႃးဝၼ်းတီႈ 9 ယဝ်ႉၼႆၵေႃႈ ၵူၼ်းၵေႃႉၼၼ်ႉၼႃႇ ပိင်ႇၺႃႇၺၢၼ်ႇ လွင်ႈၵျၢၵ်ႈလိၵ်ႈၵျၢၵ်ႈလၢႆးၼႆႉ လွင်ႈႁေႃးလိၵ်ႈႁေႃးလၢႆးၼႆႉ ၵႆႉၶႅၼ်ႇၼႃႇ ပီႈၼွင်ႉႁဝ်းၶႃႈ တေၸဵဝ်းလႆႈသေပိူၼ်ႈ။ ၵူၺ်းၼႃႇဝႃႈ ပေႃးႁႃငိုၼ်းႁႃၶမ်းမႃးၼႆႉ ၵမ်ႈၼမ်ၼမ်ၼႆႉ လႆႈမႃးၸွႆႉ လႆႈၸႂ်ႉႁႃၶၼ် လႆႈၸႂ်ႉၼိုင်ႈၶၼ်ႁႃပျႃး ၵႃႈၼၼ်ႉၵူၺ်း ၵမ်ႈၼမ်ၼမ်။ ၽူဝ်ၵူၼ်းၵိူတ်ႇဝၼ်းတီႈ 9 ၵုမ်ႇလူၺ်ႈဢဝ်ပၼ်လုၵ်ႈမေးၸႂ်ႉ၊ မေးႁဵတ်းမႃးႁႃလႆႈ ၵုမ်ႇပၼ်ဢဝ်ၽူဝ်ၸႂ်ႉ လုၵ်ႈလၢင်းၸႂ်ႉ၊ လုၵ်ႈလၢင်းႁဵတ်းမႃးလႆႈ ၵုမ်ႇပၼ်ပေႃႈမႄႈၸႂ်ႉ ငိုၼ်းၶမ်း။ ပေႃးၵူၼ်းၵိူတ်ႇၺႃးဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ။ သပ်းလႅင်းၼႄပၼ်ၼင်ႇၼႆ ပီႈၼွင်ႉႁဝ်းၶႃႈ တီႈလႆႈတွင်ႈထၢမ်ၵၼ်မႃးၼေႃႈ။ ပီႈၼွင်ႉမႄႈသူၺ်ၶႃႈ လွႆဝီႇဝႆႉ လွႆၸၢင်ႉ ပူႇၸေႃႇၵူဝ်းၵွႆႇ တီႈမႄႈသူၺ်ဢေႃႈ။ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၵၸၢၼ် ပူင်ၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းလူတ်ႉႁိူၼ်းတႅၵ်ႉ သီလႅင်လႅင်ၼၼ်ႉၶႃႈ။ ပီႈၼွင်ႉဝဵင်းလမ်းပၢင်းဢေႃႈ ပူႇၸေႃႇၵူဝ်းၵွႆႇ ၶွင်တႄႉတႄႉလႆႈ ၼႂ်းဝဵင်းလမ်းပၢင်း တီႈသႅင်မႄႈပႃႈမႃးလီ ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼႆႉၶႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ။ တီႈသႅင်ၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ် တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽြႃးရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႉ 92 ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉမႄႈလိမ်းမႄႈတႅင်ၼေႃႈ မိူဝ်ႈလဵဝ် ပူႇၸေႃႇၵူဝ်းၵွႆႇ ၸမ်ဢိတ်းၼိုင်ႈၶႃႈ။ ၵႂႃႇတီႈသႅင်ထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈ ၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ႁိမ်းၵၢတ်ႇမႄႈမႃးလႆး ႁိမ်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆးၼၼ်ႉၶႃႈ။ ၸိုဝ်ႈသႅင်ဝႃႈ ထွပ်ႉပႃႇပိူဝ်ႇ ပီႈၼွင်ႉႁဝ်းၶႃႈ။ တီႈသႅင်ပိူၼ်ႈၵႅတ်ႇၶူၼ်ႁူဝ် ထႃၶူၼ်ႁူဝ်ၼၼ်ႉၼေႃႈ။ မိူဝ်ႈၽုၵ်ႈပဵၼ်တၼင်းလႃႇ ဝၼ်းၸၼ် တီႈ 10 ၼႂ်းလိူၼ်ႁူၺ်ႇတီႈ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းၺႃး 4 မႂ်ႇ လိူၼ် 4 မႂ်ႇ ၶိုၼ်ႈ 12 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ။ ၸိူဝ်းၸႃႉၵိူတ်ႇပီၼၵႃးငူးယႂ်ႇၶႃႈ ၸေႇတီႇထၢၼ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင်ၵေႇၵၢင်ၶူးမိူင်း ဝဵင်းၵဵင်းမႆႇ တီႈႁဝ်းၶႃႈၵႂႃႇပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ဝၢႆႇၼႃႈၶဝ်ႈၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်းပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်းၶႃႈ။ လိူၼ် 4 ပဵၼ်လိူၼ်မႃႉၶၢမ်ႇၵူၼ်း လုၵ်ႈဝၼ်းဢၢင်ႇၵႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆး ဢမ်ႇလႄႇၵၼ် တေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ ႁူပ်ႉထူပ်းထိုင်ၺႃး ဝၼ်းဢၢင်ႇၵႃႇ ဝၼ်းၵၢၼ်း။ ၵူၺ်းၼႃႇ မိူဝ်ႈၽုၵ်ႈၼႆႉတႄႉ တၢင်းတေဢမ်ႇလီတူၵ်းယူႇၼႂ်းသဵၼ်ႈတၢင်းသၢႆတၢင်း ဢမ်ႇလီဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၵ်ႉၵိဝ်ႇၶႂၵ်ႉတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉမၼ်းၼမ်ႉလူင် ႁႅၼ်းၶူဝ်းၵုၼ်ႇ ၵႂႃႇၵႃႉမိူင်းၵႆ ၵေႃႈပႆႇပဵၼ်ပုၼ်ႈၽွၼ်းလီၶႃႈ။ ပၢႆပေႃး ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈသွင် ၸိုဝ်ႈၵႃႇလၵိၼီႇယုၵ်ႉ ဢမ်ႇလီယုၵ်ႉၶၢႆႉ တီႈယူႇတီႈၵိၼ်ပႃး ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇၶႃႈဢေႃႈ။ မၼ်းမူၺ်ႉလွင်ႈပေႃႈႁိူၼ်းမႄႈႁိူၼ်း ဢမ်ႇလီတေၸႃႉ တေၼႃႈႁိူၼ်းတႃယေး ႁဵတ်းပွႆးမင်ႇၵလႃႇၵူပ်ႉၵူႈ တေႃႇၶူဝ်းလဵင်းယူႇၵိၼ်ၵၼ် တႅပ်းတတ်းၸႂ်ပဵၼ်ၽူဝ်ပဵၼ်မေး ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၽီၵိၼ်ၵႆႇ ဢမ်ႇလီတေၸႃႉ သိုဝ်ႉၵႆႇပဵၼ် ၵႆႇၶႆႇ ၵႆႇၶၼ် ၵႆႇတေႃႇ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၵူၺ်းၼႃႇဝႃႈ ဢဝ်ၵႆႇတၢႆ လဵင်ႉၸဝ်ႈတီႈ ၽီတေလႆႈၵိၼ်ၵႆႇ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃးပဵၼ်ဝၼ်းၵဝ်ႈၵွင်လူး မႃႇသႃႇပၢင်သွမ်း ၽင်ၽီၽဝ်ၽီ ပိူၼ်ႈလီႁဵတ်းလႃးလႃး ၺႃးဝၼ်းၵဝ်ႈၵွင် ပီႈၼွင်ႉႁဝ်းၶႃႈ မၼ်းတေႁဵတ်းႁႂ်ႈ ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ ဝႅင်းဝၢၼ်လဵဝ်ၵၼ် လူႉႁၢႆတၢႆၸွမ်းၵၼ်ၵႂႃႇ ၶိူဝ်းတႆးႁဝ်း ပေႃးပဵၼ်ဝၼ်းၵဝ်ႈၵွင် ပိူၼ်ႈလႄႇၵၼ်ႁႂ်ႈမီးမႃႇသႃႇပၢင်သွမ်း ပီႈၼွင်ႉႁဝ်းၶႃႈၼေႃႈ။ တူၺ်းၼႂ်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈ သပ်းလႅင်းပေႃးဢွၵ်ႇမႃးပဵၼ်လိၵ်ႈတႆးလႄႈ လိၵ်ႈထႆးပၼ်ယဝ်ႉ။ မိူဝ်ႈၽုၵ်ႈ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉပႆႇလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၼ်းတၼ်းယႃးယႃး တႃႇတီႈတေႁဵတ်းႁႅၵ်ႈလႆႈ မိူဝ်ႈၽုၵ်ႈၵေႃႈ ပိူဝ်ႈပဵၼ်ဝၼ်းၵဝ်ႈၵွင် ၶိုင်ပွင်ၵေႃႈ တေပဵၼ်ပုၼ်ႈၽွၼ်းလီၵေႃႈ ဝၼ်းလီၼႆႉ ပဵင်းပဵၼ်ဝၼ်းလွတ်ႈလႅဝ်း ဢမ်ႇမီးဢၼ်သူၽေးၶဵၼ်ယႃႉတဝ်ႈၵဝ်း တေႃႇတၢင်းတေၸႃႉႁဵတ်းၶွင်ႁဝ်းလႄႈ ၶိင်ႇၼႃႇလီႇၵွင်းမွင်းယၢမ်းမျၢတ်ႈ ၸိုဝ်ႈၶိတ်ႉတူၵ်းသႂ်ႇၼင်ႇပႃႇၸဵတ်း ၸိုဝ်ႈဝႃႈ ၽိတ်ႉၸၶၢတ်ႈယၢမ်း ယၢမ်းၶေႉၶဵင်ႇ တေလႆႈပေႉယၢၼ်သူႇ ႁွင်ႉၶႂၼ်ၶႂၼ်ၵေႃႈမႃး ၵဵဝ်ႇၸႃးၽုၵ်ႇသွမ်ႈ ဢဝ်လမ်းဢဝ်ထူၼ်ႈလႆႈယူႇဢေႃႈ။ ပဵၼ်ဝၼ်းမႁႃႇသလေႃးၵ လႆႈၶမ်းလိူင် တဵမ်ထူင်ၸၢၼ် လႆႈလီၶႃႈ။ ပဵၼ်ဝၼ်းမႁႃႇသိတ်ႉထိ လွင်ႈၸူၵ်ႈလွင်ႈလၢပ်ႈ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႈမၢၵ်ႇႁူဝ်ၶႅပ်းတိၼ်လႆႈလီဢေႃႈ။ သၢႆၶူၼ်ႁူဝ်လႆႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းလႆႈလီ။ မိူဝ်ႈၽုၵ်ႈပဵၼ်ဝၼ်းႁူဝ်ၶဝ်ႈ သိုဝ်ႉသတ်းလဵင်ႉလႆႈ ငိူင်ႉဝႄႈ ၵႆႇမဵဝ်းလဵဝ်ၶႃႈ ၼႂ်းဝၼ်းမိူဝ်ႈၽုၵ်ႈ တၼင်းလႃႇ ဝၼ်းၸၼ် တီႈ 10 ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူဝ်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ ပူႇၸေႃႇၵူဝ်းၵႆႇလႆႈ တီႈလၢင်းၶိူဝ်း တီႈသႅင်ၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇ တၢင်းၼွင်ၽႃၶမ်း တၢင်းယၢၼ်လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပူႇၸေႃႇၵူဝ်းၵႆႇလႆႈ တီႈတၢင်းယၢၼ် တီႈသႅင်ႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ်ၶႃႈ။ ဢၼ်ၼႆႉ တၢင်းမိူင်းတႆးၼေႃႈ ပီႈၼွင်ႉႁဝ်းၶႃႈၼေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇ ဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၸိူဝ်းၸႃႉတေဢွၵ်ႇႁိူၼ်းၵႂႃႇ ၵႂႃႇႁဵတ်းၵၢၼ် ၵႂႃႇၵႃႉၵႂႃႇၶၢႆ ၸွမ်းၵၢတ်ႇဝၢၼ်ႈၵၢတ်ႇဝူင်ႈ ၵႂႃႇႁႃလွင်ႈၼႃႈၵၢၼ်ၼႆႉ ၸႃႉၸိူဝ်းၼႆႉ ၺႃးဝၼ်းတၼင်းလႃႇ ဝၼ်းၸၼ် ၶိူဝ်းတႆးဢမ်ႇလႄႉၵၼ်ၼုင်ႈၶူဝ်းလဵင်းႁၢင်ႈၶိူင်ႈသီလႅင်ၶႃႈ။ လႄႉၵၼ်ၼုင်ႈၶူဝ်းလဵင်းသီၶဵဝ် သီလိူင် သီပိူၵ်ႇမၢၵ်ႇၸွၵ်း သီသွမ်ႇထဝ်ႈသွမ်ႇၼုမ်ႇ သီၶမ်းသီၶွင်ႇ ၸႃႉၸိူဝ်းၼႆႉသေလႄႈ ႁဵတ်းႁၢင်ႈႁဵတ်းၽၢင် ယဝ်ႉယႃႇၶီႈၶျႃႇ ႁဵတ်းၵႅင်ၼွၼ်းလူင်း တီႈၼွၼ်းႁေဢိတ်းၼိုင်ႈယဝ်ႉ ၸင်ႇၵွႆႈလုၵ်ႉၶိုၼ်ႈမႃး ၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ၺႃးတၼင်းလႃႇ ဝၼ်းၸၼ် ပဵၼ်ပုၼ်ႈၽွၼ်းလီၶႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်သေၵမ်းၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဝ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ပီႈၸေးၼမ်လိူင်ႇ ၶေႃႈယွၼ်းသူးတွင်း ထိုင်သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တေလႆႈမီးတၢင်းပၢတ်ႈထၼႃႇမႃး ၸၢတ်ႈလႂ်ပၢၼ်လႂ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၵေႃႈယၢဝ်း သင်ၸိူင်ႉၼင်ႇဝႃႈ ထိုင်ၶိင်ႇၼႃႇလီႇၵွင်းမွင်းယၢမ်း တၢၼ်ႇလီမျႃႉထွၵ်ႈမျွၵ်ႈပၼ် ၶေႃႈသူးတွင်း ထိုင်ပီႈၼွင်ႉဢမျႃးႁဝ်းၶႃႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၼၼ်ႉၼႆၵေႃႈ ၶႅၼ်းတေႃႈမျႃႉထွၵ်ႈမျွၵ်ႈပၼ် ႁႂ်ႈပီႈၼွင်ႉတႆးႁဝ်းၶႃႈ ယူႇလီမၢၵ်ႈမီးသေလႄႈ လႆႈပဵၼ်ၸဝ်ႈၶွင်ငိုၼ်းၶမ်း ပီႈၸေးၼမ်လိူင်ႇ ၶေႃႈယွၼ်းသူးတွင်း ထိုင်တိမ်ႇႁိုင်ၵိူင်ႇ တိမ်ႇမိူၵ်ႈလိူင်ႇ ၼႂ်းမၢႆမီႈဝၢၼ်ႈမိူင်း ႁိုင်ၵိူင်ႇ ၼႂ်းၵေႃပိၼ်ႇၸသီႇလႁႃႈပႃး ၵဵဝ်ႇၸႃး တီႈႁဵတ်းမႃးႁႃလႆႈၼၼ်ႉ မီးယဝ်ႉႁႂ်ႈမီးထႅင်ႈ လီယဝ်ႉႁႂ်ႈလီထႅင်ႈ ထုၵ်ႇယဝ်ႉႁႂ်ႈထုၵ်ႇထႅင်ႈ ၶိုၼ်ႈယႂ်ႇယဝ်ႉ ႁႂ်ႈၶိုၼ်ႈယႂ်ႇထႅင်ႈ ႁူဝ်ယႃႇပေလႆႈႁိူတ်ႇ ႁၢင်ယႃႇပေလႆႈႁႅင်ႈ ႁႂ်ႈၵုင်ႇၵုၼ်းမုၼ်ငဝ်း ထပ်းထႅင်ႈပၼ် ႁႂ်ႈပီႈၼွင်ႉတႆး လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ လိူဝ်ၵဵပ်းဝိၼ်ႇဝၢႆႇၵႂႃႇတၢင်းလႂ်ၵေႃႈ ႁႂ်ႈပိူၼ်ႈမဵတ်ႉတႃႇဢီးလူသေလႄႈ ဢၢပ်ႈပၼ်ၵႅဝ်ႈပၼ်သႅင်ပၼ်ငိုၼ်း ပၼ်ၶမ်း ပၼ်ထမ်း ပၼ်သိၼ် ပၼ်ၵိၼ် ပၼ်တၢင်း ဢၢင်ႈဢၢၼ်းယိူင်းမႆႈ လႆႈပဵၼ်ၶိင်းသထေး ၼၢႆးသထေး ၽူဝ်မေး မီးလုၵ်ႈလၢင်းလုၵ်ႈလၢၼ် ဝႃႈငၢႆႈထွမ်ႇၵႂၢမ်း ၶိုၼ်ႈယႂ်ႇတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။